လၢမ်းၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မႄႈၶွင်ၽႅၼ်ႇလိၼ်ၶႃႈၼေႃႈ ၸဝ်ႈၼၢင်းႁေႃၶမ်း လႆႈၼွၼ်းၽေးၵႂႃႇၼႆလႄႈ ပီႈၼွင်ႉထႆးၶဝ်ၵေႃႈ ပေႃးမၼ်းယႃႇလွတ်ႈလႆႈၼႆ ပိူၼ်ႈတေဢမ်ႇႁဵတ်းၼႆၶႃႈၼေႃႈ လွင်ႈပွႆးမူၼ်ႈပွႆးၵျေႃႇၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈႁၼ်ပီႈၼွင်ႉတႆးႁဝ်းၶဝ် တၢင်းၵုင်းထဵပ်ႈတႄႉၵေႃႈ တိုၵ်ႉႁၢင်ႈႁႅၼ်းပွႆးပီမႂ်ႇတႆးယူႇၶႃႈၼေႃႈ။ ယဝ်ႉၵေႃႈ မီးပႃးၽူႈႁွင်ႉၵႂၢမ်း ၸိုဝ်ႈသဵင်လိုဝ်းလင် လၢႆလၢႆၵေႃႉ လၢႆလၢႆၵူၼ်းၼႆၶႃႈၼေႃႈ။ ၼႆၵေႃႈ တၢင်းႁၼ်ထိုင်ၶႃႈတႄႉၵေႃႈဝႃႈ ပႆႇထုၵ်ႇလီႁဵတ်းၼင်ႇၵဝ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈၼေႃႈ။ ႁဝ်းၶႃႈမႃးၸွၼ်ယူႇ ႁူမ်ႈငဝ်း ႁူမ်ႈၽူၺ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆးၶဝ်ၶႃႈၼေႃႈ။ ႁႅင်းလႄႈ ႁဝ်းသမ်ႉမႃးယူႇ ဝၢၼ်ႈပိူၼ်ႈမိူင်းပိူၼ်ႈလႃႇၼႆ ၵွပ်ႈပိူဝ်ႈဝႃႈ မိူင်းႁဝ်းၶႃႈၼႆႉ မီးပၢင်တိုၵ်းသိုၵ်းသိူဝ်ၼမ်ၼႃႇၶႃႈၼေႃႈ။ မီးပၢင်တိုၵ်းသိုၵ်းသိူဝ်ၼမ်ၼႃႇ သဵင်ႈၵႃႈၶႃႈၼေႃႈ။ ယဝ်ႉၵေႃႈ တႆးႁဝ်းတေႃႇတႆးႁဝ်းၵေႃႈ သမ်ႉယိုဝ်းၵၼ်ၶႃႈၼေႃႈ။ ယဝ်ႉၵေႃႈ ၸၢဝ်းၶိူဝ်းလႄႈတင်းမၢၼ်ႈၵေႃႈ သမ်ႉယိုဝ်းၵၼ် ႁဵတ်းပၢၼ်လုၵ်ႉၽိုၼ်ႉမႃး ႁဵတ်းၵၢၼ်လုၵ်ႉၽိုၼ်ႉမႃး ပၢၼ်သိုပ်ႇပၢၼ်ၶႃႈၼေႃႈ။ ယဝ်ႉၵေႃႈ မိူင်းႁဝ်းၶႃႈၵေႃႈ ဢမ်ႇၵတ်းဢမ်ႇယဵၼ်သေပွၵ်ႈၶႃႈၼေႃႈ။ မၢင်တီႈၵေႃႈၵတ်းယဵၼ်ယူႇ မၢင်တီႈၵေႃႈဢမ်ႇပေႃးၵတ်းယဵၼ်ၼႆၶႃႈၼေႃႈ။ တီႈဢၼ် ယဝ်ႉၵေႃႈ တီႈဢၼ်ၵတ်းယဵၼ်ၼႆႉၼႆၵေႃႈ မီးႁမ်ႉဢေႇၼႆၶႃႈၼေႃႈ။ တီႈဢၼ်ၵတ်းယဵၼ်မီးႁမ်ႉဢေႇ တီႈဢၼ်ဢမ်ႇၵတ်းယဵၼ်သမ်ႉ မီးႁမ်ႉၼမ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈၵေႃႈ လင်ႇလႆၶဝ်ႈမႃးၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ လင်ႇလႆၶဝ်ႈမႃးႁဵတ်းၵၢၼ်ႁႃလဵင်ႉတွင်ႉယူႇၼႂ်းမိူင်းထႆးၶႃႈၼေႃႈ။ ၵမ်ႈၽွင်ႈၵေႃႈ သမ်ႉၶႂ်ႈမႃးၵျေႃႇလူၼ်ႉပူၼ်ႉလိူဝ်ၶႃႈၼေႃႈ။ ဢမ်ႇဝူၼ်ႉထိုင်ဝႃႈ ၵျွင်းဝႃႈႁဝ်းမႃးပိုင်ႈႁူမ်ႈပိုင်ႈၽူၺ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းပိူၼ်ႈၼႆႉ ႁဝ်းလႆႈယူႇလီၵိၼ်လီယူႇၼႆၼႆႉ ႁဝ်းပိုင်ႈႁူမ်ႈပိုင်ႈၽူၺ်းပိူၼ်ႈၼႆၶႃႈၼေႃႈ။ တီႈတႄႉမၼ်းႁဝ်းၶႃႈၵေႃႈ ပိူၼ်ႈႁွင်ႉဝႃႈ ၵူၼ်းတၢင်ႇလၢဝ်ႉ ၵူၼ်းတၢင်ႇလၢဝ်ႉၼၼ်ႉၶႃႈၼေႃႈ။ ၵူၼ်းတၢင်ႇလၢဝ်ႉၵေႃႈ ပွင်ႇဝႃႈ ၵူၼ်းဢမ်ႇမီးဝၢၼ်ႈမီးမိူင်းၶႃႈၼေႃႈ။ ၵူၼ်းဢမ်ႇမီးဝၢၼ်ႈမီးမိူင်း ၵူၼ်းၸွၼ်ယူႇမိူင်းပိူၼ်ႈၼၼ်ႉၶႃႈၼႃႇ။ ပေႃးပိၼ်ႇၵႂၢမ်းတႆးတႄႉတႄႉ ၵူၼ်းတၢင်ႇလၢဝ်ႉၼႃႇ ၵူၼ်းဢမ်ႇမီးဝၢၼ်ႈမီးမိူင်းၶႃႈၼႃႇ။ ဝႃႈၸိူင်ႉဝႃႈ မၼုတ်ႉတၢင်ႇလၢဝ်ႉ ဢၼ်ဝႃႈၼၼ်ႉၼႃႇ ဢၼ်တီႈမၢၵ်ႇတႃမၼ်းယႂ်ႇယႂ်ႇၶႃႈၼေႃႈ ယွမ်ႇယွမ်ႇ ၶေႃးမၼ်းႁီးႁီးၼၼ်ႉၶႃႈၼေႃႈ။ မၼ်းမီးတီႈယူႇတၼ်းသဝ်း ယူႇၵႂႃႇၵူႈတီႈၵူႈတၢင်းၼၼ်ႉၶႃႈၼႃႇ။ ယူႇၵႂႃႇၼိူဝ်ၽႃႉၵၢင်ႁၢဝ် ယူႇၵႂႃႇၸွမ်းၼႂ်းထိူၼ်ႇၽႃႉသၢမ်ႁဵင် ဢၼ်ၼၼ်ႉပိူၼ်ႈႁွင်ႉဝႃႈ မၼုတ်ႉတၢင်ႇလၢဝ်ႉ။ မၼ်းမီးဝၢၼ်ႈမီးမိူင်းၼၼ်ႉၶႃႈၼႃႇ။ တီႈတႄႉၼႆႉ ႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉၵေႃႈ ၵူၼ်းတၢင်ႇလၢဝ်ႉ ဢၼ်ဝႃႈၼႆႉၵေႃႈ ၵူၼ်းၽၢၼ်ဝၢၼ်ႈၽၢၼ်မိူင်းၼၼ်ႉၶႃႈယဝ်ႉ။ ႁဝ်းပၢႆႈတီႈမႆႈ သမ်ႉမႃးႁႃတီႈၵတ်း။ ၵမ်းၼႆႉ ပေႃးႁဝ်းႁႃၵတ်းယဵၼ်မႃးယဝ်ႉၼႆၵေႃႈ ႁမ်ႉၶႂ်ႈၵျေႃႇပူၼ်ႉၼၼ်ႉၼႃႇ ႁမ်ႉၼႃႇ။ မိူင်းထႆးၼႆႉ ၸဝ်ႈၼၢင်းႁေႃၶမ်းပိူၼ်ႈ သဵင်ႈၵၢမ်ႇသုတ်းမုၼ်ၵႂႃႇ တၢင်းၶႃႈရႃႇၸၵၢၼ်ၶဝ် ၸွမ်းႁူဝ်ႉပိူၼ်ႈဝႃႈသင်ဝႃႈ ပိူၼ်ႈတေဢဝ်ၽႅၼ်ႇလမ်ၽႅၼ်ႇၽိူၵ်ႇႁေလႄႈ မတ်ႉႁဵတ်းပဵၼ်ႁၢင်ႈလူင်မွၵ်ႇႁေ ပွင်ႇဝႃႈ မွင်ႈၸႂ်ၸွမ်းၼၼ်ႉၶႃႈၼေႃႈ။ ၽႅၼ်ႇၶၢဝ်ၼၼ်ႉၵေႃႈ ၽႅၼ်ႇလမ်ၼႆႉ ပွင်ႇဝႃႈ ႁဝ်းၶႃႈမွင်ႈၸႂ်ၸွမ်း ၸႂ်လၢႆမွင်ႈၸႂ်ၸွမ်း မႄႈၶွင်ၽႅၼ်ႇလိၼ် တီႈပိူၼ်ႈသဵင်ႈၵၢမ်ႇသုတ်းမုၼ်ၵႂႃႇပႅတ်ႈႁဝ်းၶႃႈ။ ၽႅၼ်ႇၶၢဝ်ၼၼ်ႉၵေႃႈ ပွင်ႇဝႃႈ ႁဝ်းမီးၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ်ႁေလႄႈ ပူႇၸေႃႇမူႇၸႃႇမၼ်းၸဝ်ႈၼၼ်ႉၶႃႈၼႃႇ။ ၸဝ်ႈၼၢင်းႁေႃၶမ်းၼၼ်ႉၶႃႈၼႃႇၼေႃႈ။ ပိူၼ်ႈတေမီးၽႅၼ်ႇၽိူၵ်ႇ ၽႅၼ်ႇလမ်ႁေ မတ်ႉဝႆႉၸွမ်းႁူဝ်ႉၶႃႈရႃႇၸၵၢၼ် ႁဵတ်းႁၢင်ႈလူင်မွၵ်ႇၼၼ်ႉၶႃႈၼႃႇ။ ပိူၼ်ႈတေမီးၵူႈတီႈၶႃႈ ၸွမ်းဢမ်းၽိူဝ်းၼႆႉ ထဵတ်ႉသပၢၼ်းၼႆႉ ၼႆၸိူဝ်းၼႆႉၶႃႈၼေႃႈ ပိူၼ်ႈတေႁဵတ်းဝႆႉ။ ၵူၺ်းၼႃႇ တႆးႁဝ်းၶႃႈသမ်ႉ မႃးယူႇမိူင်းပိူၼ်ႈႁေ ၶႂ်ႈၵျေႃႇလူၼ်ႉပူၼ်ႉလိူဝ်ၼႃႇ။ ၵမ်ႈၽွင်ႈၵေႃႈ ဢၼ်ၸႃႉဢၼ် ၶၼၵမ်ႇမၵၢၼ် ပွင်ပဵၼ်ပၢင်ပွႆးၵေႃႈ သမ်ႉၶႂ်ႈလႆႈငိုၼ်းၼႃႇ။ ၶႃႈထွမ်ႇတူၺ်းၼႆႉ ၵမ်ႈၽွင်ႈၼႆႉ ႁဵတ်းပွႆးပီမႂ်ႇတႆးၼႆႉ ၵဵပ်းၵႃႈၶဝ်ႈမၼ်းႁေလူင်ၼႃႇ။ ၵဵပ်းၵႃႈၶဝ်ႈမၼ်း ၼိုင်ႈၵေႃႉၵႃႈႁိုဝ်ၵႃႈႁိုဝ်ၼႆၼေႃႈ။ ယဝ်ႉၵေႃႈ တီႈဝႆႉလူတ်ႉဝႆႉၵႃးၶႃႈၼေႃႈ။ ပေႃးၵႃးၼႆႉၵႃႈၼႆႉ ပေႃးလူတ်ႉၶိူင်ႈၼႆႉၵႃႈၼႆႉၼႆ ႁမ်ႉၵဵပ်းထႅင်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ တီႈလွၵ်းၵၢတ်ႇ ဢၼ်တီႈပိူၼ်ႈမႃးၶၢႆၼႆႉ 1 မဵတ်ႉၵႃႈႁိုဝ်ၵႃႈႁိုဝ်ၼႆ သမ်ႉၶၢႆထႅင်ႈၶႃႈၼေႃႈ။ ၶၼၵမ်ႇမၵၢၼ်ပၢင်ပွႆးၵေႃႈ ၵႂၢမ်းထႆးပိူၼ်ႈဝႃႈ ႁိဝ်ငိုၼ်းၶႃႈၼေႃႈ။ ႁိဝ်ငိုၼ်းၵေႃႈ ပွင်ႇဝႃႈ တွင်ႉမႆႈငိုၼ်းၼၼ်ႉၶႃႈၼေႃႈ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃႇ ၸၢႆးမူးဝႃႈၼၼ်ၼႃႇ။ ပႃးၵၼ်မိူဝ်းၸွမ်းၵူၼ်းပူႇလူင်သိုၵ်းမၢၼ်ႈ မူတ်းယဝ်ႉ ဢၼ်ဝႃႈၼၼ်ႉၶႃႈၼႃႇ။ တႃလမ်ႁၼ်ငိုၼ်းၽိူၵ်ႇၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ၶၼၵမ်ႇမၵၢၼ်ပၢင်ပွႆးၼႆႉၵေႃႈ သမ်ႉၶႂ်ႈလႆႈငိုၼ်းၶႃႈၼႃႇ။ ၶႂ်ႈၶၢႆတီႈၸွတ်ႇလူတ်ႉၸွတ်ႇၵႃး ၶႂ်ႈၶၢႆတီႈ ၶၢႆလၢၼ်ႉတၢင်းၵိၼ်ၸိူဝ်းၼႆႉ တေတႅၵ်ႈပဵၼ်မဵတ်ႉပဵၼ်မဵတ်ႉ ႁႂ်ႈၶၢႆပၼ်ပေႃႈၵႃႉမႄႈၶၢႆၼၼ်ႉၶႃႈၼႃႇ။ ဢဝ်ပေႃႈၵႃႉမႄႈၶၢႆၵေႃႈ မွင်းမီးပွႆးၵူၺ်းၵဝ်ႇယဝ်ႉ ၼၼ်ႉၵေႃႈသမ်ႉၶႂ်ႈၶၢႆၼႃႇယဝ်ႉၵဝ်ႇ ၼၼ်ႉၵေႃႈလွၵ်းလၢႆးႁႃၵိၼ်ၶွင်ၶဝ်ၶႃႈၼေႃႈ။ ယဝ်ႉၵေႃႈ ၽူႈႁွင်ႉၵႂၢမ်းၵေႃႈ ႁိဝ်သႅင်မိူၼ်ၵၼ်ၵဝ်ႇၶႃႈၼႃႇ။ ႁိဝ်သႅင် ၶႂ်ႈလႆႈၸိုဝ်ႈ ၶႂ်ႈလႆႈသဵင် ယဝ်ႉၵေႃႈ ၶႂ်ႈလႆႈၸိုဝ်ႈ ၶႂ်ႈလႆႈသဵင် သေဢမ်ႇၵႃး သမ်ႉၶႂ်ႈလႆႈငိုၼ်းပႃး ၶႃႈၼႆႉၼႃႇ။ ၽူႈႁွင်ႉၵႂၢမ်းမၢင်ၵေႃႉၼႆႉၵေႃႈ ပေႃးပၼ်ၵႃႈၼႆႉၵေႃႈ တေၵႂႃႇႁွင်ႉ ပေႃးဢမ်ႇပၼ်ၵႃႈၼႆႉၵေႃႈ ဢမ်ႇႁွင်ႉၼႆ။ မိူဝ်ႈၵူႈပွၵ်ႈၼႆႉ မီးပီႈၸၢႆးၸိူင်းႁၢၼ်ႁဝ်းၶႃႈၼေႃႈ။ ပီႈၸၢႆးၸိူင်းႁၢၼ်ၼႆႉတႄႉၵေႃႈ ဢမ်ႇပေႃးတႃႇႁၼ်ငိုၼ်း ဢမ်ႇပေႃးတႃႇလမ်ႁၼ်ငိုၼ်းၽိူၵ်ႇၶႃႈၼေႃႈ။ မိူဝ်ႈၽွင်းပိူၼ်ႈပဵၼ်ဢီႈသင်ၶေႃႈ ဢိင်ႇသၼ်ႇၼင်ႇတႃႈၶီႈလဵၵ်းၼႆႉ ၵူၼ်းတၢႆၼမ်ၼမ် ပီၼၼ်ႉၶႃႈၼႃႇ။ ပီႈၸၢႆးၸိူင်းႁၢၼ်ၼႆႉၵေႃႈ ၵႂႃႇႁႃႁွင်ႉၵႂၢမ်းတၢင်းတၢင်းၶႃႈၼေႃႈ။ ဢၼ်လႆႈငိုၼ်းမႃး ပိူၼ်ႈတွၼ်းသူးမႃးၸိူဝ်းၼႆႉ မၼ်းမိူဝ်းၸွႆႈထႅမ် ပီႈၼွင်ႉၵူၼ်းထူပ်းၽေးၽႅၼ်ႇလိၼ်ဝႆ ႁိူၼ်းၵူၼ်ႇၵႂႃႇၸိူဝ်းၼႆႉၶႃႈၼေႃႈ ဢမ်ႇမီးတီႈယူႇတီႈၵိၼ်ၼႆႉ မၼ်းၸၢႆးၼႆႉၵေႃႈ ႁွင်ႉၵႂၢမ်းတၢင်းတၢင်း ႁႂ်ႈဢဝ်မႃးၸွႆႈပိူၼ်ႈ။ ၵႃႈတူဝ်မၼ်းၼႆႉ ဢမ်ႇယွၼ်းၶႃႈၼႃႇ ၸၢႆးၸိူင်းႁၢၼ်ၼႆႉ ၶႃႈလႆႈယိၼ်းပိူၼ်ႈၶႆႈၼႄၶႃႈၶႃႈၼေႃႈ။ ဢဝ်ၸဝ်ႈပွႆးၶဝ်ဝႃႈ ဢဝ်ၸေႇတၼႃႇၸဝ်ႈပွႆးၶဝ်ပၼ်ဝႃႈၼႆၶႃႈဝႃႈ ၵႃႈၼၼ်ႉၵႃႈၼႆႉၼႆၵေႃႈ ၶႃႈဢမ်ႇဝႃႈၼႆဝႃႈ မၼ်းၸၢႆးတႄႉၶႃႈၼႃႇ။ မၼ်းၵေႃႈလႆႈဝႃႈ သၢင်ႈပိုၼ်းလီယူႇၵေႃႈၶႃႈၼေႃႈ ၸၢႆးၸိူင်းႁၢၼ် ၵေႃႈႁဝ်းၶႃႈၵေႃႈ သေလၢႆၸွမ်းမၼ်းၸၢႆးတႄႉတႄႉၶႃႈၼေႃႈ တီႈလႆႈၽိတ်းပိူင်ႈၵႂႃႇၶႃႈၼေႃႈ။ ပီႈၸၢႆးၸိူင်းႁၢၼ်ႁဝ်းၼႆႉ မၼ်းၽိတ်းပိူင်ႈၵႂႃႇၸိူင်ႉႁိုဝ်ၼႆ မၼ်းတေႁဵတ်းဢွၵ်ႇမႃး တႅမ်ႈၵႂၢမ်းၼႂ်းၶႅၵ်ႇမူၵ်ႇၶၢဝ်ၼႆၶႃႈဝႃႈၼႃႇ။ ၶႃႈလႆႈယိၼ်းၶၢဝ်ႇၼႆႉ တႅမ်ႈၵႂၢမ်းၼႂ်းၶႅၵ်ႇမူၵ်ႇၶၢဝ်ၼႆႉ တႅမ်ႈဢွၵ်ႇမႃးပိူင်လိူင်ႇ ႁႂ်ႈႁွင်ႉတွႆႇလဵၼ်ႈၼႆၶႃႈၼႃႇ။ ပႆႇၸႂ်ႈဝႃႈ ဢတ်းၼႂ်းသတူႇတီႇဢူဝ်ႇ ႁွင်ႈဢတ်းသဵင်တႄႉတႄႉဝႃႈဝႃႈ။ ၵမ်းၼႆႉ မၼ်းသမ်ႉလႆႈၶႅပ်းမၼ်းဢွၵ်ႇမႃးၶႃႈယူဝ်ႉၼေႃႈ။ မိူဝ်ႈပၢၼ်ၼၼ်ႉၼႆႉ တိုၵ်ႉတေၸႂ်ႉမူၼ်ႉသီႇတီႇ ၸိူင်ႉၼႆၶႃႈယူဝ်ႉၼေႃႈ။ ၶႂ်ႈမိူၼ်ၸိူင်ႉမူၼ်းမူၼ်း ၶႅပ်းထူၼ်ႇၼဝ်ႈၼၼ်ႉၶႃႈၼႃႇ။ ၵမ်းၼႆႉ မၼ်းသမ်ႉဢဝ်မႃးဝႆႉၼႂ်းၵႃးမၼ်းၶႃႈဝႃႈ။ တႆးၵေႃႉမၼ်းၵေႃႈ သမ်ႉဢမ်ႇထၢမ်မၼ်းၶႃႈၼေႃႈ။ ဢဝ်ၽႅၼ်ႇသီႇတီႇဢၼ်ၼႆႉၵႂႃႇဢတ်းဢွၵ်ႇ ယဝ်ႉၵေႃႈ သမ်ႉဢဝ်ၶၢႆၶႃႈယူဝ်ႉၼေႃႈ။ ယဝ်ႉၵေႃႈ ၵဝ်သိုပ်ႇပိုၼ်ၽႄႈ မႂ်းသိုပ်ႇပိုၼ်ၽႄႈ ၵႂႃႇတိၵ်းတိၵ်းၶႃႈၼေႃႈ။ ၵမ်းၼႆႉ ၵႂၢမ်းမၼ်းၼႆႉ ဢမ်ႇပႆႇလႆႈဢတ်းပဵၼ်တၢင်းၵၢၼ်တႄႉတႄႉ၊ ဢမ်ႇပႆႇလႆႈၶဝ်ႈႁွင်ႈၼႂ်းသတူႇတီႇဢူဝ်ႇ ဢၼ်ၶိုၵ်ႉၶိုၵ်ႉၶႅမ်ႉၶႅမ်ႉတႄႉတႄႉၶႃႈၼေႃႈ။ မၼ်းတိုၵ်ႉႁဵတ်းပိူင်လိူင်ႇမၼ်းၵူၺ်း၊ တႄႇဝႃႈ ၵႂၢမ်းၼႆႉ ဢဝ်ၽႄႈၵႂႃႇပႅတ်ႈယဝ်ႉၵေႃႈ ဢဝ်ၸႂ်မၼ်းၸၢႆး သုၵ်ႉသၵ်ႉပႅတ်ႈ ထၢတ်ႈၸႂ်မၼ်းတူၵ်းပႅတ်ႈၼၼ်ႉၶႃႈၼႃႇၼေႃႈ။ မၼ်းၼႆႉ ၵၢၼ်ၶႃတႃလပ်းတႃၼွၼ်း ယဝ်ႉၵေႃႈ တႅမ်ႈၵႂၢမ်းႁွင်ႉၵႂၢမ်း ၵွပ်ႈပိူဝ်ႈဝႃႈ ဝႃႇသၼႃႇမၼ်းပႃးၼႃႇၶႃႈၼေႃႈ။ ႁဵတ်းၼႆယဝ်ႉလႄႈ ဢဝ်ထၢတ်ႈၸႂ်မၼ်းၸၢႆးၼႆႉ တူၵ်းၵႂႃႇ။ ပေႃးတူၵ်းၵႂႃႇယဝ်ႉၼႆၵေႃႈ ၵူၼ်းႁဝ်းၼႆႉ ပေႃးထၢတ်ႈၸႂ်တူၵ်းၼႆ မၼ်းတေႁဵတ်းၵႃႈဝႃႈၵႃႈပဵၼ်ၼၼ်ႉၶႃႈၼေႃႈ။ ၵမ်ႈၽွင်ႈၵေႃႈၵိၼ်လဝ်ႈ ၵမ်ႈၽွင်ႈၵေႃႈၵိၼ်ယႃႈၼႆ ႁဵတ်းၵႂႃႇပႂ်ႉလႄႈပႂ်ႉထႂ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၸၢႆးၸိူင်းႁၢၼ်ၼႆႉၵေႃႈ ထၢတ်ႈၸႂ်တူၵ်းႁေၵေႃႈ တေၵိၼ်ပႃးလဝ်ႈၶဝ် ယႃႈၶဝ် ၸိူင်ႉၼႆၵေႃႈၶႃႈၼေႃႈ။ ယဝ်ႉၵေႃႈ သမ်ႉထႅင်ႈ ၼင်ႈတြႃးၶႃႈၼေႃႈ၊ ၼင်ႈသမႃႇထိၼႆႉ ၼင်ႈၼႆႉ မိူၼ်ၸိူင်ႉၼင်ႇဝႃႈ ႁၼ်ၽီႁၼ်သၢင် ဢဝ်ၽီၼႆႉ ၽီသၢင်ၼႆႉ ဢဝ်ၵမ်ၶႃမၼ်းၸၢႆးၼႆႉ ပိုတ်ႇၶဝ်ႈၵႂႃႇၼႂ်းမႆႉၼႂ်းတွၵ်ႇ ပွင်ႇပဵဝ်လွႆဢွၵ်ႇမႃး ဢၼ်ဝႃႈၶႃႈၼႃႇ။ ယႃႈၼႆႉ ပိူၼ်ႈၵိၼ် 5 မဵတ်ႉ ႁဝ်းၵိၼ် 50 ဢၼ်ဝႃႈၸိူင်ႉၼႆၶႃႈၼႃႇ။ ၼႆႉ မၼ်းၸၢႆးၼႆႉ မၼ်း ယႃႈၵေႃႈမၼ်းၵိၼ်ၶႃႈၼေႃႈ၊ ၸွမ်းၼင်ႇမၼ်းၸၢႆးလၢတ်ႈၶႃႈၼႃႇ။ ယဝ်ႉၵေႃႈ လဝ်ႈၵေႃႈမၼ်းၵိၼ်၊ ယဝ်ႉၵေႃႈ ၵျၢင်ႉၵမ်တြႃးၵေႃႈၵျၢင်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၽီသၢင်ၶဝ်မႃးလၢတ်ႈတေႃႇမၼ်းၼႆႉ ယႃႇပေမႃးၸူးၵဝ်ၶႃႈ၊ ၵႂႃႇၸူးပေႃႈဝိသဵတ်ႇ ပေႃႈဝုၼ်းမီးၼႆ ၸိူင်ႉၼႆၶႃႈၼေႃႈ။ လႆႈၽီသၢင်ၸိူင်ႉၼႆၵႂႃႇ ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ပီႈၸၢႆးၸိူင်းႁၢၼ်ႁဝ်းၶႃႈ ၵျၢင်ႉမႅၼ်ႈလွၵ်းမႅၼ်ႈလၢႆးမၼ်းတႄႉတႄႉၼႆ လႆႈဝႃႈ ၶႃႈဝူၼ်ႉဝႃႈ တေပဵၼ်ဢၼ်ၶိုၵ်ႉၶႅမ်ႉတႄႉတႄႉၶႃႈၼေႃႈ။ ၵျၢင်ႉမႅၼ်ႈလွၵ်းမႅၼ်ႈလၢႆးၼႆႉ ၸိူင်ႉႁိုဝ်လႃႇၼႆ ၵျၢင်ႉၵမ်တြႃးၼႆႉၶႃႈၼႃႇ မိူၼ်ၸိူင်ႉပိူၼ်ႈပိုတ်ႇၶႃႈၼႃႇ ၵမ်ႇမထၢၼ်းမိူင်းတႆးၼႆႉ မီးပဵၼ် 30 40 တိူၵ်ႈၶႃႈၼႃႇ ၼမ်တႄႉၼမ်ဝႃႈ။ မိူၼ်ၸိူင်ႉၼင်ႇ ငဝ်ႈၸိုင်ႈၵမ်ႇမထၢၼ်းမိူင်းတႆးႁဝ်းၶႃႈၵေႃႈ တေမီးယူႇတီႈလၢင်းၶိူဝ်းၶႃႈၼေႃႈ ဢၼ်တီႈ ဢူႈသြႃႇၶုၼ်တူၼ်းၵေႃႈ ပိုတ်ႇမႃး ၸဝ်ႈသြႃႇပၼ်ႇတိတႃႉမိူင်းၼွင်ၶဝ် ၸဝ်ႈသြႃႇတွင်ႇမိူင်းၼွင်ၶဝ် ဢွၼ်ႁဵတ်းမႃး သိုပ်ႇတၢမ်းလၢမ်းမႃးၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၵမ်ႇမထၢၼ်း ဢၼ်သထုင်ႇမူႇလမိၼ်းၵုၼ်းၸေႇတဝုၼ်ႇၸေႇ သႃႇသၼႃႇမၢၼ်ႇဢွင်ႇ ဢၼ်ဝႃႈၼႆႉၶႃႈၼႃႇ။ ဢၼ်ၼႆႉ ပေႃႇမႃးတၢင်းပိူၼ်ႈသုတ်း ၼႂ်းမိူင်းမၢၼ်ႈၶႃႈၼေႃႈ ၵမ်ႇမထၢၼ်းဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ တေမီးထႅင်ႈ မိူၼ်ၸိူင်ႉၼင်ႇ ၸဝ်ႈသြႃႇသုၶမ်းၶဝ်ၶႃႈၼေႃႈ ပိူၼ်ႈဢွၼ်ၵျၢင်ႉဢွၼ်ၵမ် ယဝ်ႉၵေႃႈ တေမီးထႅင်ႈ မူဝ်းၵူၵ်ႉဝႃႈ မႁႃႇၸီႇဝႃႈၼႆ ပေႃးဝႃႈ ႁဝ်းၶႃႈၵႂႃႇၵျၢင်ႉတီႈ ဢၼ်မီးသြႃႇထမ်ႇမ ဢၼ်မႅၼ်ႈၼွၵ်ႈမႅၼ်ႈလၢႆးတႄႉတႄႉၼႆႉ ႁဝ်းၶႃႈ တေဢမ်ႇၸၢင်ႈပိူင်ႈတၢင်းဝၢင်းဝိူဝ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၸၢႆးၸိူင်းႁၢၼ်ၼႆႉတႄႉ မၼ်းၸၢႆးလၢမ်းၵျၢင်ႉၼၼ်ႉၶႃႈၼႃႇ ဢမ်ႇမီးသြႃႇဢႃႇၸၢၼ်ႇႁႂ်ႈလႄႈ ၵႂႃႇၵျၢင်ႉၼႂ်းထိူၼ်ႇၼႂ်းႁူၺ်ႈၼႂ်းလွႆႁင်းၵူၺ်း ၵႂႃႇၵျၢင်ႉၼႂ်းထမ်ႈၼႂ်းႁူးႁင်းၵူၺ်းၼႆႉ မၼ်းၸၢင်ႈၽိတ်းပိူင်ႈဢႃႇၶႃႈၼေႃႈ။ ၽိတ်းပိူင်ႈဢဝ်ၼႆၵေႃႈ မိူၼ်ၸိူင်ႉၼင်ႇ ႁဝ်းၶႃႈလႆႈႁၼ် ၸဝ်ႈသြႃႇ ၸဝ်ႈသင်ႇၶႃႇၸဝ်ႈၶဝ် ပိူၼ်ႈၵႂႃႇတွင်ႈထၢမ်မၼ်းၸၢႆး တီႈၵေးသီးၼႆႉၶႃႈၼေႃႈ။ တီႈၵေးသီးၼႆႉ ဢၼ်ပီႈၸၢႆးၸိူင်းႁၢၼ်ႁဝ်း ၵႂႃႇၵျၢင်ႉၵမ်ၼႆႉ ပဵၼ်ၸိူင်ႉႁိုဝ်ၼႆ မၼ်းၸၢႆးၼႆႉ ႁူႉမူတ်းႁၼ်မူတ်း မၼ်းဢွၵ်ႇမႃးလၢတ်ႈၼၼ်ႉၶႃႈၼႃႇ ႁဝ်းၶႃႈ။ ၼၼ်ႉ မၼ်းမီးသြႃႇၶႃႈၼႃႇၼေႃႈ။ ပေႃးမီးသြႃႇၼႆ ပေႃးႁဝ်းၶႃႈႁၼ်သင်ၼႆ မီးၽႂ်ၵႄႈလိတ်ႈပၼ်ႁဝ်း ႁဝ်းၶႃႈၵေႃႈ ႁမ်ႉထၢင်ႇတႄႉႁႂ်ႈၼႆႁႂ်ႈလႄႈ ဢဝ်ပဵၼ်ဢတိၵ်ႈၼမိၵ်ႈဢႃႇယုင်ႇ ဢၼ်တီႈမၢင်မဵဝ်းၵေႃႈ မၼ်းတေပဵၼ်ၶုၼ်သူင်မႃႇၼၢတ်ႈ ၶဝ်မႃးၸၢမ်းၸႂ်ႁဝ်းၼႆ မႃးၽၢမ်းတႃႁဝ်းၼႆ ပဵၼ်ၵႂႃႇ လႆႈၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼႃႇ။ ၵမ်းၼႆႉ ပီႈၸၢႆးၸိူင်းႁၢၼ်ႁဝ်းၶႃႈၵေႃႈ ဢဝ်ဝႃႈပဵၼ်ၶုၼ်သၢမ်လေႃးၵႂႃႇၶႃႈၼေႃႈ။ ၶုၼ်သၢမ်လေႃး မႃးၺႃးၼၢင်းဢူးပဵမ်ႇၼၼ်ႉၶႃႈၼႃႇ။ ၼၼ်ႉၵေႃႈ လီယုၵ်ႉယွင်ႈၶႃႈၼေႃႈ။ ၸၢတ်ႈၵွၼ်ႇဝၼ်းလင် ၶဝ်ၸဝ်ႈၵေႃႈ မီးၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈသီႇႁၼႃႇတႃႇလင်ႇၵလႃး မိူင်းၼွင်ၶႃႈၼေႃႈ ႁမ်ႉဢဝ်ပဵၼ်ၸဝ်ႈ ၼွင်ႉၸဝ်ႈၶုၼ်သၢမ်လေႃးၵႂႃႇပႅတ်ႈၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ မႃးပဵၼ်ၸဝ်ႈသိုၵ်းသီႇႁ သီႇႁ မိူင်းၼွင်ၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၸဝ်ႈသြႃႇ ၸဝ်ႈၶူးသီႇႁၼႃႇတႃႇလင်ႇၵလႃး ၸူပ်းမႃးလင်ႇၵလႃး တၢင်းမိူင်းသီႇရိလင်ႇၵႃႇၶႃႈၼေႃႈ။ ဢေႃႈ လႄႈ လင်ႇၵလႃးၼႆႉ ၸူပ်းမိူင်းမၢၼ်ႈၶႃႈၼေႃႈ၊ တႄႇဝႃႈ ၵႂႃႇၸူပ်းတၢင်းမိူင်းၼွၵ်ႈပုၼ်ႉၼႆႉ PMA ၼႆႉၵေႃႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ သင်ၸိူဝ်ႉဝႃႈ ပီႈၸၢႆးၸိူင်းႁၢၼ်ႁဝ်း ၵျၢင်ႉမႅၼ်ႈလွၵ်းမႅၼ်ႈလၢႆးၶႃႈၼေႃႈ ၵေႃႈတေပဵၼ်ဢၼ်လီဢၼ်ငၢမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈဢီႈသင်ၵေႃႈ ပေႃႈၸဝ်ႈသြႃႇသူၶမ်းၼႃႇ ၸဝ်ႈမၢဝ်းလူင်ၶႃႈၼေႃႈ။ ၸဝ်ႈမၢဝ်းလူင် ဢူးလႃႉသူၺ်ႇၶဝ်ၼႆႉၶႃႈၼေႃႈ ပိူၼ်ႈၵျၢင်ႉမႅၼ်ႈလွၵ်းမႅၼ်ႈလၢႆးၼႆႉၵေႃႈ ပိူၼ်ႈလႆႈပဵၼ် ၸဝ်ႈၼႄတြႃး ဢၼ်ၸိုဝ်ႈသဵင်လိုဝ်းလင် ၸိုဝ်ႈသဵင်ယႂ်ႇၵႂႃႇ ၼႂ်းမိူင်းတႆး ၸဝ်ႈၼိုင်ႈၶႃႈၼေႃႈ။ ၼႆႉပဵၼ်ၽဝၵူၼ်းႁိူၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇၼႂ်း မူႇလမိၼ်းၵုၼ်း ၸေႇတဝုၼ်ႇ သႃႇသၼႃႇမၢၼ်ႇဢွင်ႇၼႆႉၵေႃႈ ဢၼ်ပဵၼ်ၵူၼ်းႁိူၼ်းႁေ ပဵၼ်သြႃႇၼႄတြႃးၵႂႃႇၼႆႉ မိူၼ်ၸိူင်ႉဢူးသြႃႇသူႉၶဝ်ၸိူဝ်းၼႆႉၶႃႈၼေႃႈ။ ဢူးသြႃႇသူႉၶဝ် ယဝ်ႉၵေႃႈ မိူၼ်ၸိူင်ႉၼင်ႇ ပေႃႈၸၢႆးသီသႅင်ၶဝ်ၸိူဝ်းၼႆႉၶႃႈၼႃႇ၊ ဢူးသြႃႇၼၼ်ႇတႃႇၶဝ်ၸိူဝ်းၼႆႉၶႃႈၼေႃႈ၊ ၶဝ်ၸဝ်ႈၸိူဝ်းၼႆႉၵေႃႈ ပဵၼ်ၵူၼ်းႁိူၼ်း သြႃႇလႃႉၶဝ်ၸိူဝ်း ပိူၼ်ႈၶႅၼ်ႇတႄႉတႄႉၶႃႈၼေႃႈ။ ၵျၢင်ႉတြႃး ႁေႃးတြႃး ၵွပ်ႈပိူဝ်ႈဝႃႈ ပိူၼ်ႈႁူႉႁၼ်သဵၼ်ႈတၢင်းသၢႆတၢင်းမၼ်းၼႆ မၼ်းပႆၽိတ်းပိူင်ႈၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၸၢႆးၸိူင်းႁၢၼ်ႁဝ်းၶႃႈ ၵႂႃႇၵျၢင်ႉၵမ် ဢၼ်မႅၼ်ႈလွၵ်းမႅၼ်ႈလၢႆးမၼ်းပေႃးၼႆၸိုင် ၶႃႈဝူၼ်ႉဝႃႈ ပီႈၸၢႆးၸိူင်းႁၢၼ်ၼႆႉ ပဵၼ်သြႃႇၼႄတြႃး ဢၼ်ၵျႃႉၶႅၼ်ႇ ၵေႃႉၼိုင်ႈၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ၵူၺ်းၵႃႈ ပီႈၸၢႆးၸိူင်းႁၢၼ်ႁဝ်း လႆႈၵႂႃႇၵျၢင်ႉၵူၺ်းႁေလႄႈ ဢဝ်ၽိတ်းပိူင်ႈသဵၼ်ႈတၢင်းမၼ်းၵႂႃႇၶႃႈၼႃႇၼေႃႈ။ ၵေႃႈမၼ်းၸၢႆးသဵင်ႈၵၢမ်ႇသုတ်းမုၼ်ၵႂႃႇ ပဵၼ်မိူၼ်ၸိူင်ႉၼင်ႇ လႄႇၽျၢတ်ႈၵႂႃႇ ပဵၼ်ယေႃးၵႃႇတၢႆၽၢၵ်ႇ ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ပဵၼ်ဢၼ်သဵလၢႆ မွင်ၸႂ်ၸွမ်းမၼ်းၸၢႆးတႄႉတႄႉၶႃႈၼေႃႈ။ ဢႃႇယုၵေႃႈ ပႆႇပေႃးတၼ်းၵႄႇတၼ်းထဝ်ႈၵႃႈႁိုဝ်ၶႃႈၼေႃႈ။ ယဝ်ႉၵေႃႈ ဢၼ်တီႈပၢႆးမွၼ်းမၼ်းလႆႈသုတ်းသဵင်ႈၵႂႃႇ ၸိူဝ်းၼႆႉၵေႃႈ ႁဝ်းၶႃႈၵေႃႈ ပဵၼ်ဢၼ်သဵလၢႆ မွင်ၸႂ်ၸွမ်းတႄႉတႄႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇလႆႈၽိတ်းပိူင်ႈၵႂႃႇၸိူင်ႉၼၼ်ၼႆၵေႃႈ ၶႃႈဝူၼ်ႉဝႃႈ ၵႂၢမ်းမၼ်းတေဢွၵ်ႇမႃးထႅင်ႈတင်းၼမ်တင်းလၢႆၶႃႈၼေႃႈ။ ၼႆၶႃႈ ပီႈၸၢႆးၸိူင်းႁၢၼ်ၵေႃႈ ႁဝ်းၶႃႈၵေႃႈ ပဵၼ်ဢၼ်လီသဵလၢႆ ၸွမ်းၸဝ်ႈၼိုင်ႈၵေႃႉၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ လုင်းၸၢႆးသၢႆမၢဝ်းၶဝ် လုင်းၸၢႆးလၢဝ်သႂ်ၶဝ် ၸိူဝ်းၼႆႉၶႃႈၼေႃႈ။ ပီႈၸၢႆးမူး မေႃသွၼ်ႁူၺ်ႈၸွႆးၶဝ် ၸိူဝ်းၼႆႉၶႃႈၼေႃႈ။ လႄႈ လၢႆလၢႆၵေႃႉ လၢႆလၢႆၸဝ်ႈၵေႃႈ သဵလၢႆမိူၼ်ၵၼ်ၶႃႈၼေႃႈ။ ဢေႃႈ ၼႆၶႃႈ။ ယဝ်ႉၵေႃႈ ပီမႂ်ႇတႆးပီၼႆႉ ၶႃႈဝူၼ်ႉဝႃႈတႄႉၵေႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇထုၵ်ႇလီႁဵတ်းၶႃႈၼေႃႈ။ ဢၼ်ၸႃႉဢၼ်ယူႇၼႂ်းမိူင်းထႆးၼႆႉၶႃႈၼႃႇ။ ၵူၺ်းၵႃႈ ပေႃးယူႇတၢင်းမိူင်းတႆးႁဝ်းၶႃႈတႄႉၵေႃႈ ႁဵတ်းတႄႉၵေႃႈ ဢမ်ႇပဵၼ်သင်ၼင်ႇၵဝ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းပဵၼ်ၵေႃႉမိူင်းမိူင်းၶႃႈၼေႃႈ။ ပေႃးတၢင်းမိူင်းတႆးႁဝ်းတႄႉ တႄႇဝႃႈ တၢင်းၼႂ်းမိူင်းထႆးၼႆႉတႄႉ ၶႃႈဝူၼ်ႉဝႃႈ ႁဝ်းၶႃႈ ဢမ်ႇပႆႇထုၵ်ႇလီႁဵတ်းၼႆၶႃႈၼေႃႈ။ တွၼ်ႈတႃႇပီၼႆႉၶႃႈၼေႃႈ ၵွပ်ႈပိူဝ်ႈဝႃႈ ပဵၼ်ၸဝ်ႈၶွင်ၽႅၼ်ႇလိၼ်ၶႃႈၼေႃႈ၊ ၸဝ်ႈပိူင်ၼမ်ႉငမ်းလိၼ် ၸဝ်ႈၼၢင်းႁေႃၶမ်းၶႃႈၼေႃႈ၊ ပိူၼ်ႈဢႃႇယု 93 လႆႈၸၢမ်ႇပူၼွၼ်းၽေးၵႂႃႇၶႃႈၼေႃႈ။ မိူဝ်ႈပီ 2559 ၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၸဝ်ႈၶုၼ်ႁေႃၶမ်းမိူင်းထႆး ပႃးထူၼ်ႈၵဝ်ႈၶႃႈၼေႃႈ။ လႆႈၼွၼ်းၽေးၵႂႃႇ မိူဝ်ႈလိူၼ် လိူၼ်တုလႃး ၸိူင်ႉၼႆၵေႃႈၶႃႈ လိူၼ်ထူၼ်ႈ 10 ၶႃႈၼေႃႈ တေပဵၼ်ဝၼ်းထီႉ 13 လိူၼ်ထူၼ်ႈ 10 ၶႃႈၼေႃႈ။ ဢၼ်ၼႆႉၵေႃႈ လိူၼ်ထူၼ်ႈ 10 ပဵၼ်ဝၼ်းထီႉ 24 ၶႃႈၼေႃႈ ၸဝ်ႈၼၢင်းႁေႃၶမ်းမိူင်းထႆးႁဝ်းၶႃႈ လႆႈၼွၼ်းၽေးၵႂႃႇၼႆၼႆၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းၶႃႈႁဵတ်းပွႆးမူၼ်ႈပွႆးၵျေႃႇၸိူင်ႉၼႆၼႆ ၽွၼ်းယွၼ်ႈမၼ်း ဢမ်ႇတေမႃးၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈမႃးၶၢတ်ႈလၢမ်းတူၺ်းၽွၼ်းယွၼ်ႈမၼ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်ႁႅင်းၵၢၼ်ယၢၼ်မိူင်းဢွၼ်ႇႁေလႄႈ ႁဝ်းတေမႃးႁဵတ်းပွႆး ယဝ်ႉၵေႃႈ ၸဝ်ႈၶွင်ၽႅၼ်ႇလိၼ်ပိူၼ်ႈ ႁမ်ႉသဵင်ႈၵၢမ်ႇႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ တေမီးမိူၼ်ၸိူင်ႉၼင်ႇ ပီႈၼွင်ႉထႆးၶဝ် ဢၼ်တီႈပိူၼ်ႈႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉဝၢၼ်ႈႁၵ်ႉမိူင်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၶုၼ်တႄႉ ဢႃႇၸီႇဝၼႆႉ ၸင်းၵူၼ်းတၢင်ႇလဝ်ႈပေႉၸႂ်ၶႃႈၼႃႇ။ ၵူၼ်းတၢင်ႇလဝ်ႈ မိူၼ်ၸိူင်ႉၼင်ႇ လၢဝ်းၶဝ် ၵမ်ႇပူးၶျႃးၶဝ် မၢၼ်ႈၶဝ် ၸိူင်ႉၼႆ ဢၼ်ၵႂႃႇလၢႆႉသူတ်ႉႁေဝႃႈ ပီႈၼွင်ႉထႆးၼၼ်ႉၶႃႈၼႃႇ။ မၼ်းလႆႈတၢမ်းႁႃတူဝ် တေႃႇထိုင် ပေႃးႁူပ်ႉပေႃးႁၼ်ၶႃႈၼေႃႈ။ ပေႃးႁူပ်ႉပေႃးႁၼ်ယဝ်ႉ ယွပ်ႈတူဝ်မၼ်းသူင်ႇပၼ်တမ်းရူတ်ႇ ตม. ယဝ်ႉၵေႃႈ လိုပ်ႈဢွၵ်ႇမိူင်းၵႂႃႇ ႁဵတ်းၼႆၶႃႈၼေႃႈ။ ၶုၼ်တႄႉ ဢႃႇၸီႇဝၼႆႉ ဢမ်ႇၸႂ်ႈငၢႆႈၶႃႈၼႃႇ။ ယဝ်ႉၵေႃႈ မၼ်းတေမီးထႅင်ႈလၢႆလၢႆၵေႃႉ လၢႆလၢႆၵူၼ်းၶႃႈ။ မၼ်းၵွမ်ႉၵႃႈၶုၼ်တႄႉၵူၺ်းၶႃႈၼႃႇ ဢၼ်တီႈပိူၼ်ႈတေပၵ်းတႃပႂ်ႉတူၺ်း ပီႈၼွင်ႉတႆးႁဝ်းၼႆၶႃႈၼေႃႈ။ ပိူၼ်ႈတေဝႃႈ ပီႈၼွင်ႉတႆးယႂ်ႇႁဝ်းၼႆႉ ဢမ်ႇႁူႉယၢင်ႇဢေႈ၊ ပီႈၼွင်ႉထႆးယႂ်ႇႁဝ်းၼႆႉ မႃးယူႇမိူင်းႁဝ်း ၵိၼ်မိူင်းႁဝ်း ႁႃၶဝ်ႈႁႃငိုၼ်းမိူင်းႁဝ်းႁေလႄႈ ၸဝ်ႈၶွင်ၽႅၼ်ႇလိၼ်ႁဝ်း သဵင်ႈၵၢမ်ႇသုတ်းမုၼ်ၵၼ်ၼႆႉ ႁဝ်းတိုၵ်ႉမႃးၵျေႃႇမႃးမူၼ်ႈဢူႈ။ ပိူၼ်ႈတေႁႃလွၵ်းလၢႆး ဢဝ်ပႅတ်ႈတၢင်းၽိတ်းႁေ ႁဵတ်းႁႂ်ႈပီႈၼွင်ႉတႆးႁဝ်းၶႃႈ ယူႇယၢပ်ႇၶႃႈၼႃႇ ၵမ်းလိုၼ်းမႃးၶႃႈၼႃႇ။ လီဢမ်ႇလီၼႆႉ ပိူၼ်ႈၸၢင်ႈၵႂႃႇၸႅင်ႈတမ်းရူတ်ႇ ႁႂ်ႈၵႂၢတ်ႇလၢင်ႉထႅင်ႈ ၸွမ်းႁွင်ႈၸဝ်ႈႁွင်ႈထႅဝ်ထႅင်ႈၶႃႈၼႃႇ။ ဢၼ်တီႈၵူၼ်း ဢၼ်တီႈၶၼၵမ်ႇမၵၢၼ် ႁဵတ်းပၢင်ပွႆးၼႆႉ ၶဝ်တႄႉ ဢမ်ႇသူၼ်ဢဝ်ၶႃႈၼေႃႈ။ ဢၼ်တီႈပွင်ပဵၼ်ပၢင်ပွႆးၼႆႉ လူဝ်ႇလႆႈငိုၼ်းၼႃႇ။ ၵွပ်ႈပိူဝ်ႈဝႃႈ မၵ်ႉငိုၼ်းၶႃႈၼႃႇၼေႃႈ။ ၵမ်ႈၽွင်ႈၵေႃႈ ႁိဝ်သႅင် ၵမ်ႈၽွင်ႈၵေႃႈ ႁိဝ်ငိုၼ်း တေပဵၼ်ၸိူင်ႉၼၼ်ႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ၼၼ်ႉၼႃႇ မိူၼ်ၸိူင်ႉၼင်ႇ ၶႃႈဝူၼ်ႉတူၺ်းတႄႉ ပီၼႆႉတႄႉ ထုၵ်ႇလီယုၵ်ႉလိူၵ်ႈၶႃႈၼေႃႈ။ ပီႈၼွင်ႉထႆးၶဝ်ၵေႃႈ ပိူၼ်ႈယုၵ်ႉလိူၵ်ႈဢဝ်ၶႃႈလူး ပွႆးပိူၼ်ႈၼႆႉ လၢမ်းပိူၼ်ႈၼႆႉ သမ်ႉဝႃႈပိူၼ်ႈႁဵတ်းသေတႃႉၵေႃႈ ပိူၼ်ႈတေဢမ်ႇဢူၼ်ဢမ်ႇမေႃး ပိူၼ်ႈတေဢမ်ႇႁႂ်ႈတွႆႇတိုင်တႄႉတႄႉဝႃႈဝႃႈၶႃႈၼေႃႈ။ မၼ်းတေမီးယူႇသၢမ်ၶေႃႈၼႆၶႃႈဝႃႈၼႃႇ။ ၶေႃႈထီႉၼိုင်ႈၼႆႉ တေလႆႈၵႂႃႇတၢင်ႇယွၼ်းတၢင်းဢမ်းၽိူဝ်းၼႆၶႃႈၼေႃႈ။ ၶေႃႈထီႉသွင်ၼႆႉသမ်ႉ တေႁဵတ်းထႅင်ႈၼႃႇ။ ၶေႃႈထီႉသၢမ်ၼႆႉသမ်ႉ တေဢမ်ႇလႆႈႁႂ်ႈလႆႈတိုင်ၸိူင်ႉၼၼ်ၸိူင်ႉၼႆ တေဝႃႈၼႆၶႃႈယူႇၼေႃႈ။ မၼ်းတေမီးယူႇသၢမ်ၶေႃႈၼႆၶႃႈဝႃႈ။ ၵူတ်းမၢႆတွၼ်ႈတႃႇပီၼႆႉ ပေႃးၶႂ်ႈႁဵတ်းပွႆးၶႃႈၼႃႇ ႁႂ်ႈၵႂႃႇယွၼ်းတၢင်းဢမ်းၽိူဝ်းၼႆၶႃႈဝႃႈ။ ပေႃးဢမ်းၽိူဝ်းပၼ်ႁဵတ်းၵေႃႈ လႆႈႁဵတ်းယူႇၶႃႈၼေႃႈ။ ပေႃးတၢင်းဢမ်းၽိူဝ်းဢမ်ႇပၼ်ႁဵတ်း ပိူၼ်ႈၵေႃႈတေဢမ်ႇပၼ်ႁဵတ်း ၼၼ်ႉၶႃႈၼႃႇ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇႁဝ်းၶႃႈၼေႃႈ မၼ်းၵေႃႈႁွၼ်ႈႁႅင်းမႃးလွႆးလွႆးၶႃႈၼေႃႈ။ ပၢင်တိုၵ်းၵမ်ႇၽႃႇပွၵ်ႈၵမ်းသၢမ်ၵေႃႈ လႅပ်ႈၸမ်တေပဵၼ်မႃးယဝ်ႉၶႃႈၼေႃႈ။ မိူဝ်ႈပူၼ်ႉမႃး 4-5 ဝၼ်းၼႆႉၶႃႈၼေႃႈ ဝလႃႇတီႇမီႇ ပူႇတိၼ်ႇၼႆႉၶႃႈၼေႃႈ ဢၼ်ပဵၼ်ၸွမ်ၸိုင်ႈလူင်ရတ်ႉသျႃးၼႆႉ တူၺ်းသွပ်ႇတူၺ်း ဢႃႇဝုတ်ႉၼိဝ်းၶလီးယႃးသွင်လုၵ်ႈၼႆၶႃႈၼေႃႈ။ ဢႃႇဝုတ်ႉၼိဝ်းၶလီးယႃးသွင်လုၵ်ႈၼႆႉၼႆ ဢဝ်သႂ်ႇဝႆႉတီႈၼႂ်းႁိူဝ်းလမ်ၼမ်ႉၼႆၶႃႈဝႃႈ။ ၶဝ်ဢွၵ်ႇပႅပ်ႇမႃးၼႆ ႁိူဝ်းလမ်ၼမ်ႉဢၼ်ၼႆႉၼႆ ပဵၼ် ၸိူဝ်ႉၽိူင်းမၼ်းၵေႃႈ ပဵၼ်ၼိဝ်းၶလီးယႃးၼႆၶႃႈၼႃႇ။ ၼိဝ်းၶလီးယႃး ဢၼ်ဝႃႈၼႆႉ ၸိူဝ်ႉၽိူင်းမၼ်းၼႆႉၵေႃႈၼေႃႈ ဢၼ်တီႈဝႃႈၸိူင်ႉၼမ်ႉမၼ်းၸၢၵ်ႈမၼ်းၼၼ်ႉၶႃႈၼႃႇၼေႃႈ။ ၸိူဝ်ႉၽိူင်းၵေႃႈ ပွင်ႇဝႃႈၼမ်ႉမၼ်းမၼ်း ဢဝ်ၼိဝ်းၶလီးယႃးႁဵတ်းၼႆ မၼ်းဢမ်ႇမီးဝၼ်းမူတ်း ဢမ်ႇမီးဝၼ်းသဵင်ႈလႆႈၶႃႈဝႃႈ။ လမ်ၼမ်ႉယူႇတလွတ်ႇ တင်းပီတင်းလိူၼ်ၵေႃႈ ဢမ်ႇၽုတ်းၶိုၼ်ႈမႃးၼိူဝ်ၼႃႈၼမ်ႉၵေႃႈလႆႈၼႆၶႃႈၼႃႇ။ ၼႂ်းၵမ်ႇၽႃႇၼႆႉ ၶႂ်ႈၵႂႃႇၵေႃႈလႆႈၵႂႃႇၼႆၶႃႈဝႃႈ။ ယဝ်ႉၵေႃႈ ပေႃးၵႂႃႇယဝ်ႉ ပေႃးၵႂႃႇထိုင်ၽင်ႇယဝ်ႉၵေႃႈ ၵူတ်းပုမ်ႇႁေၵေႃႈ ႁႂ်ႈမၢၵ်ႇၼိဝ်းၶလီးယႃးၼႆႉ တႅၵ်ႇတီႈမိူင်းဢၼ်တီႈၸွမ်းႁိမ်းၽင်ႇပၢင်ႇလၢႆႇၸိူဝ်းၼႆႉၶႃႈၼေႃႈ။ မိူင်းၸိူဝ်းၼႆႉၵေႃႈ တေပဵၼ်ၽိုၼ်းပဵၼ်ၾႆးပဵၼ်ၽဝ်တဝ်ႈၵႂႃႇၵမ်းလဵဝ်။ ၼမ်ႉပၢင်ႇလၢႆႇၸိူဝ်းၼႆႉၵေႃႈ တေပဵၼ်ၼမ်ႉၵူၼ်ႈၼမ်ႉငွင်ႈ ၵွင်ႈၼမ်ႉသၢၼ်သေလႄႈ တိူဝ်ႉၽိဝ်ၼင်ၵူၼ်းႁဝ်းၵေႃႈ ၽိဝ်ၼင်ၵူၼ်းႁဝ်းၵေႃႈ လၢၼ်ႈၵႂႃႇ လၢၼ်ႈၵႂႃႇၼၼ်ႉၶႃႈၼေႃႈ။ ပူပႃၸိူဝ်းၼႆႉၵေႃႈ ဢမ်ႇတၢပ်ႈလူဝ်ႇလၢတ်ႈယဝ်ႉၶႃႈ တၢႆမူတ်းယဝ်ႉၶႃႈၼႃႇ။ ၼမ်ႉမၼ်းၼႆႉ လိူတ်ႇဝၵ်းဝၵ်းၼႆၶႃႈဝႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ဢႃႇဝုတ်ႉၼိဝ်းၶလီးယႃးၼႆႉၵေႃႈ ႁၢႆႉႁႅင်းၼႃႇ။ ပေႃးယိုဝ်းၵႂႃႇၼႆႉ 1 ၸူဝ်ႈမူင်းၼႆႉ ၵႂႃႇလႆႈယူႇတီႈ 200 ၵီႇလူဝ်ႇၼႆၶႃႈဝႃႈ တၢင်းၵႆမၼ်းၶႃႈၼႃႇ။ မိူဝ်ႈၵူႈပွၵ်ႈ မၢၵ်ႇၼိဝ်းၶလီးယႃးၼႆႉ ၶဝ်တေယိုဝ်းၵႂႃႇတၢင်းၼိူဝ်ၵၢင်ႁၢဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တၢင်းမိူင်းရတ်ႉသျႃး တေၶႂ်ႈယိုဝ်းၵႂႃႇတၢင်းမိူင်းယူးရူပ်ႉၼႆၵေႃႈ တေလုၵ်ႉတီႈမိူင်းရတ်ႉသျႃး ယိုဝ်းၵႂႃႇတၢင်းၼိူဝ်ၵၢင်ႁၢဝ်။ ပေႃးယိုဝ်းတၢင်းၼိူဝ်ၵၢင်ႁၢဝ်ၼႆ ၶိူင်ႈတူတ်ႇၸပ်းမၼ်းၼႆႉ မၼ်းတေမီးၶႃႈၼေႃႈ ရေႇတႃႇ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ တေႁူႉဝႃႈ ရတ်ႉသျႃးၼႆႉ ယိုဝ်းမႃးယဝ်ႉ မၢၵ်ႇၼိဝ်းၶလီးယႃးၼႆၶႃႈၼေႃႈ။ ပိူၼ်ႈၸၢင်ႈမီးဢၼ်ႁႄႉၵင်ႈၶိုၼ်း ဢၼ်ယိုဝ်းပွင်ၵၼ်ၶိုၼ်းၶႃႈၼေႃႈ။ ယဝ်ႉၵေႃႈ မၢၵ်ႇၼိဝ်းၶလီးယႃးၼႆႉ ဢမ်ႇၸၢင်ႈတူၵ်းထိုင်မိူင်းပိူၼ်ႈၵေႃႈလႆႈ။ ၵူၺ်းၵႃႈ ဢဝ်တိတ်းတင်ႈဝႆႉၼႂ်းႁိူဝ်းလမ်ၼမ်ႉဢၼ်ၼႆႉၼႆ ၵႂႃႇလႆႈၵူႈၸွၵ်းၶႃႈဝႃႈ။ ယဝ်ႉၵေႃႈ မၼ်းသမ်ႉလူင်းလိုၵ်ႉၼႃႇၼႆ တႃႇတေတူၺ်းၸပ်းမၼ်းၼႆၵေႃႈ ယၢပ်ႇတႄႉတႄႉၼႆၶႃႈဝႃႈၼႃႇ ယၢပ်ႇတႄႉတႄႉ။ ယွၼ်ႉပိူဝ်ႈၼၼ်လႄႈ ပူႇတိၼ်ႇၵေႃႈ မႃးပိုၼ်ၽၢဝ်ႇဝႃႈ ၶဝ်တူၺ်းသွပ်ႇၼိဝ်းၶလီးယႃးၶဝ် ပွၵ်ႈၼႆႉၼႆ ပဵၼ်ဢၼ်ဢွင်ႇမၢၼ်တႄႉတႄႉ ၼႂ်းၵမ်ႇၽႃႇၼႆႉ ဢမ်ႇမီးၽႂ်ႁဵတ်းပဵၼ်လႆႈၼႆၶႃႈဝႃႈၼႃႇ။ ၵမ်းၼႆႉ ၽိူဝ်ႇဝႃႈ ပူႇတိၼ်ႇၼႆႉ ဢွၵ်ႇမႃးပိုၼ်ၽၢဝ်ႇၸိူင်ႉၼၼ်ၶႃႈၼေႃႈ ယဝ်ႉၵေႃႈ ဢၼ်ပဵၼ်ၸွမ်ၸိုင်ႈဢမေႇရိၵၢၼ်ႇၼႆႉၶႃႈၼေႃႈ မႃးပၸုမ်း မႃးႁဵတ်းပၢင်ၵုမ်ၵၼ်တီႈမိူင်းမႃႇလေးသျႃးၶႃႈၼေႃႈ။ မႃးႁဵတ်းပၢင်ၵုမ်ၵၼ်တီႈမိူင်းမႃႇလေးသျႃးၼႆႉ ယဝ်ႉၵေႃႈ ၼႂ်းပၢင်ၵုမ်မိူင်းမႃႇလေးသျႃးၼႆႉၵေႃႈ ႁႂ်ႈသိုၵ်းထႆးလႄႈ တင်းသိုၵ်းၵမ်ႇပူးၶျႃး ၶမဵၼ်ၶဝ်ၼႆႉ ၵိုတ်းတိုၵ်းၵၼ် ယိုဝ်းၵၼ်ၶႃႈၼေႃႈ။ ယႃႇပေတိုၵ်းၵၼ် ယႃႇပေယိုဝ်းၵၼ်ၼေႃႈ ႁႂ်ႈတူၵ်းလူင်းၵၼ်လႆႈၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ဢမေႇရိၵၢၼ်ႇၶဝ်တေမႃးႁဵတ်းထၢတ်ႈလႄႈ လႄႈဢိူတ်ႉၶႃႈၼေႃႈ မႃးႁဵတ်းမိူၼ်ၸိူင်ႉၼင်ႇၶႄႇ မိူင်းၶႄႇၶဝ်ႁဵတ်းၼၼ်ႉၶႃႈၼႃႇ။ ပိူၼ်ႈတေမႃးႁဵတ်းလႄႈ လႄႈဢိူတ်ႉ တီႈမိူင်းထႆးလႄႈ တင်းမိူင်းမႃႇလေးသျႃးၼႆၶႃႈၼေႃႈ သွင်မိူင်းၼႆၶႃႈ။ ယဝ်ႉၵေႃႈ ဢမေႇရိၵၢၼ်ႇၶဝ်ၵေႃႈ တေဢမ်ႇပေႃးၶႂ်ႈပိုင်ႈဢိင်ၶႄႇယဝ်ႉ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ်ၼႆႉ ပိုင်ႈဢိင်ၶႄႇၼႆႉ တႃႇ 90% ၼႆၶႃႈၼေႃႈ ထၢတ်ႈလႄႈ လႄႈဢိူတ်ႉၼႆၶႃႈၼေႃႈ။ မၼ်းမီးယူႇတီႈလႄႈ 17 မဵဝ်းၼႆၶႃႈ ၼႂ်းၼၼ်ႉၶႃႈၼႃႇ ၼႂ်း 17 မဵဝ်းၼႆႉ မိူၼ်ၸိူင်ႉၼင်ႇဝႃႈ ႁိူဝ်းဝိၼ်ၼိုင်ႈလမ်းၼႆၶႃႈၼေႃႈ ႁိူဝ်းဝိၼ် F-35 ၼိုင်ႈလမ်းၼႆႉ တေၸႂ်ႉထၢတ်ႈလႄႈ လႄႈဢိူတ်ႉၼႆႉ မွၵ်ႈၶိုင်ႈတၼ်းၼႆၶႃႈၼေႃႈ။ ၶိုင်ႈတၼ်းၵေႃႈ ပွင်ႇဝႃႈ 500 ၵီႇလူဝ်ႇၶႃႈၼေႃႈ 500 ၵီႇလူဝ်ႇ ၵီႇလူဝ်ႇၵရမ်ႇၼၼ်ႉၶႃႈၼႃႇ။ ပေႃးဢမ်ႇပႃးထၢတ်ႈလႄႈ လႄႈဢိူတ်ႉၼႆႉၼႆ မၼ်းဢမ်ႇၸၢင်ႈႁဵတ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၾူၼ်းႁဝ်းၶႃႈ ၼႂ်းထူဝ်းရသပ်းႁဝ်းၶႃႈ ၼႂ်းၶွမ်ႇပိဝ်ႇတိူဝ်ႇႁဝ်းၶႃႈ ၸိူဝ်းၼႆႉ မၼ်းပႃးထၢတ်ႈလႄႈ လႄႈဢိူတ်ႉမူတ်းၶႃႈၼေႃႈ။ ထၢတ်ႈလႄႈ လႄႈဢိူတ်ႉမၼ်းၼႆႉ သၵၢတ်ႇယၢပ်ႇၼႃႇၼႆၶႃႈ တႃႇတေသၵၢတ်ႇပဵၼ်မႃးၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်သၵၢတ်ႇလႆႈၼမ်လိူဝ်သေပိူၼ်ႈသုတ်းၼႆႉ တေပဵၼ်မိူင်းၶႄႇၶႃႈၼေႃႈ။ ဢၼ်တီႈၵေႃႉဢၼ်မေႃသၵၢတ်ႇဢွၵ်ႇမႃးလႄႈ လႄႈဢိူတ်ႉၼႆႉၵေႃႈ ပဵၼ်ဢမေႇရိၵၢၼ်ႇၶဝ်ၵူၺ်းၵေႃႈၶႃႈ။ မိူၼ်တင်းၼႆႉ ၽႂ်ပႆႇမေႃႁႂ်ႈမိူင်း မီးဢမေႇရိၵၢၼ်ႇမိူင်းလဵဝ် ၶႄႇၵေႃႈပႆႇမေႃ ၵျႃႇပၢၼ်ႇၵေႃႈပႆႇမေႃၶႃႈၼေႃႈ။ ၼႂ်းၵမ်ႇၽႃႇၼႆႉ မီးဢမေႇရိၵၢၼ်ႇၶဝ်ၵူၺ်းမေႃ။ ၵူၺ်းၵႃႈဝႃႈ မိူင်းဢမေႇရိၵၢၼ်ႇသမ်ႉ ဝူၼ်ႉဝႃႈ မိူဝ်ႈလဵဝ်ၼႆႉၼႆ ႁဝ်းတေ ႁူင်းၵၢၼ်ႁူင်းငၢၼ်းမႃးၼႆႉ မၼ်းႁဵတ်းႁႂ်ႈငူၼ်ႉသၢၼ်ၽုၼ်ႇၵႂၼ်း ၵူႈၸိူဝ်ႉၵူႈမဵဝ်း ၶိုၼ်ႈၵႂႃႇၼိူဝ်ၵၢင်ႁၢဝ်လႄႈ ႁဵတ်းႁႂ်ႈလူမ်းၼႆႉ ဢမ်ႇၸိုၼ်ႈၸၢင်ႇမူတ်းသႂ်။ ၵူၼ်းႁဝ်းၼႆႉ သုတ်ႇၶဝ်ႈဢၢႆၵွင်ႉဢၢႆသင်ၸိူဝ်းၼႆႉ ပဵၼ်ယေႃးၵႃႇၼႆၶႃႈၼေႃႈ။ ၵမ်းၼႆႉ ႁမ်ႉယၢၼ်မိူဝ်ႈမိူင်းၶႄႇ တိူင်ႇသဵဝ်ႇၽိင် ဢၼ်ဝႃႈၼႆႉ ၶိုၼ်ႈမႃးပဵၼ်လူင်ပွင်ၸိုင်ႈၼႆၶႃႈဝႃႈ။ ယဝ်ႉၵေႃႈ သမ်ႉပိုတ်ႇမိူင်းၶႃႈၼေႃႈ။ ယဝ်ႉၵေႃႈ ၽႂ်ၶႂ်ႈမႃးလူင်းတိုၼ်းၼႂ်းမိူင်းၶႄႇၵေႃႈ ဢမ်ႇပဵၼ်သင် ႁႂ်ႈမႃးလူင်းတိုၼ်းၼႆ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၼႆႉၵေႃႈ ၶူၼ်ယၢႆႉၵုမ်ႇပၼီႇ ႁူင်းၸၢၵ်ႈႁူင်းၵၢၼ် ဢၼ်သၵၢတ်ႇလႄႈ လႄႈဢိူတ်ႉၼႆႉၶႃႈၼေႃႈ မႃးတင်ႈၼႂ်းမိူင်းၶႄႇၶႃႈၼေႃႈ။ ၵမ်းၼႆႉ တၢင်းမိူင်းဢမေႇရိၵၢၼ်ႇတႄႉၵေႃႈ ဢမ်ႇႁဵတ်းယဝ်ႉ ႁႂ်ႈမႃးပၼ်မိူင်းၶႄႇႁဵတ်းၶႃႈၼေႃႈ။ ၽိူဝ်ႇဝႃႈ မိူင်းၶႄႇၶဝ်မေႃႁဵတ်းမႃးၶႃႈၼေႃႈ ၶႄႇၶဝ်ၼႆႉ ၶူင်သၢင်ႈႁဵတ်းဢွၵ်ႇတိၵ်းတိၵ်းဢဝ်ၶႃႈၼႃႇ။ ယဝ်ႉၵေႃႈ ၶဝ်လႆႈပိင်ႇၺႃႇတီႈဢမေႇရိၵၢၼ်ႇၼႆႉ တင်းၼမ်တင်းလၢႆၶႃႈၼေႃႈ။ ႁဵတ်းၵႂႃႇႁဵတ်းမႃးၼႆႉ ၵူၺ်းၵႃႈ ၶႄႇၶဝ်သၵၢတ်ႇဢွၵ်ႇမႃး ဢမေႇရိၵၢၼ်ႇၼမ်ၶိုၼ်းသိုဝ်ႉဢဝ် တီႈဢၼ်ၶႄႇၶဝ်သၵၢတ်ႇယဝ်ႉ ႁႂ်ႈဢဝ်မိူဝ်းႁဵတ်းၼၼ်ႉၶႃႈၼႃႇ။ မိူဝ်းႁဵတ်းလူတ်ႉႁဵတ်းၵႃး မိူၼ်ၸိူင်ႉၼင်ႇ မႄႈလဵၵ်းၼႆႉၶႃႈၼႃႇ။ မႄႈလဵၵ်းဢၼ်လုတ်ႇၼႆႉ မီးယူႇတီႈၼႂ်းသွင်ႇပွၵ်ႉလမ်းၽူင်းႁဝ်းၶႃႈ ၸိူဝ်းၼႆႉၶႃႈၼေႃႈ။ မီးယူႇတီႈၼႂ်းလုၵ်ႈမူသဝၼ်ႇ တင်းမူတ်းတင်းသဵင်ႈၼႆႉ မၼ်းမႃးၸၢၵ်ႇလႄႈ လႄႈဢိူတ်ႉ တင်းမူတ်းတင်းသဵင်ႈၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၼႆႉ သိုဝ်ႉဢဝ်တီႈဢၼ်ၼမ်ႉယဝ်ႉ ဢၼ်တီႈၶႄႇၶဝ်ႁဵတ်းဢွၵ်ႇမႃးၼၼ်ႉၶႃႈၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉ ၶႄႇတင်းဢမေႇရိၵၢၼ်ႇၼႆႉ သမ်ႉဢမ်ႇပေႃးၶႂ်ႈမႅၼ်ႈၵၼ်ၼႆ။ ပေႃးဝႃႈ ဢမေႇရိၵၢၼ်ႇပိၵ်ႉပၢႆးမၢၵ်ႈမီးၶႄႇၼႆ ၶႄႇၵေႃႈဢမ်ႇၶၢႆပၼ်လႄႈ လႄႈဢိူတ်ႉ ဢမေႇရိၵၢၼ်ႇၼႆ။ ဢမေႇရိၵၢၼ်ႇၵေႃႈ ၺႃးတၢင်းယၢပ်ႇၽိုတ်ႇၶႃႈ။ တေႁဵတ်းဢွၵ်ႇလူတ်ႉၵေႃႈ ဢမ်ႇၸၢင်ႈႁဵတ်း၊ တေႁဵတ်းဢွၵ်ႇၵႃးၵေႃႈ ဢမ်ႇၸၢင်ႈႁဵတ်း၊ တေႁဵတ်းဢွၵ်ႇၶိူင်ႈမိၼ်ၵေႃႈ ဢမ်ႇၸၢင်ႈႁဵတ်း ႁဵတ်းၼႆလႄႈ ၵမ်းၼႆႉ ဢမေႇရိၵၢၼ်ႇဝႃႈ ဢေႃႈ ၼႆႁူႉယဝ်ႉ ၵမ်းၼႆႉ ၶႂ်ႈၶိုၼ်းဢဝ်ႁူင်းၸၢၵ်ႈ ႁူင်းၵၢၼ် ႁူင်းငၢၼ်းဢၼ်ၼၼ်ႉ ၶိုၼ်းမိူဝ်းတင်ႈမိူင်းၶဝ်ၶႃႈၼေႃႈ။ ၵမ်းၼႆႉ ၶႄႇၼႆႉ မၼ်းၶႂ်ႈပူၼ်ႉဢမေႇရိၵၢၼ်ႇယဝ်ႉၶႃႈဝႃႈ လွင်ႈထႅၵ်ႉၼူဝ်ႇလူဝ်ႇၵျီႇ ၵူႈၸိူဝ်ႉၵူႈမဵဝ်းလႄႈသင် လွင်ႈပၢႆးမၢၵ်ႈမီးလႄႈသင်ၶႃႈၼေႃႈ။ လမ်းဢမေႇရိၵၢၼ်ႇမႃး မၼ်းတေၶႂ်ႈၶိုတ်းဢမ်ႇၵႃး ၶႂ်ႈပူၼ်ႉဢမေႇရိၵၢၼ်ႇပႃးၶႃႈဝႃႈၼႃႇ မိူဝ်ႈလဵဝ်ၼႆႉ။ ဢမေႇရိၵၢၼ်ႇၼႆႉၵေႃႈ ၵူဝ် မၼ်းၵူဝ်တူၵ်းတႅမ်ႇ လိူဝ်ၶႄႇၵႂႃႇပႅတ်ႈၼၼ်ႉၶႃႈ။ မၼ်းယၢမ်ႈပဵၼ်မၢႆၼိုင်ႈမႃး ၼႂ်းၵမ်ႇၽႃႇ ၶၢဝ်းတၢင်း 50 60 ပီယဝ်ႉၶႃႈလူး။ မၼ်းၶႂ်ႈပၼ်ၶႄႇပူၼ်ႉမၼ်းၼၼ်ႉၼႃႇ မိူဝ်ႈလဵဝ်ၼႆႉၶႃႈၼႃႇ။ ၵမ်းၼႆႉ မၼ်းတေၶိုၼ်းတိတ်းတေႃႇတၢင်းမိူင်းမၢၼ်ႈၶဝ် ၸိူဝ်းၼႆႉၶႃႈၼေႃႈ။ တေသိုဝ်ႉဢဝ်လႄႈ တၢင်းမိူင်းမၢၼ်ႈၸိူဝ်းၼႆႉ တေမႃးတင်ႈတီႈၼႂ်းမိူင်းဢိၼ်းတီးယႃးၶဝ် မလေးသျႃးၶဝ် မိူင်းထႆးၶဝ် ၸိူဝ်းၼႆႉၶႃႈၼေႃႈ။ ႁူင်းၸၢၵ်ႈ ႁူင်းၵၢၼ် ႁူင်းငၢၼ်း လႄႈ ၼႆႉၶႃႈၼႃႇ။ ၵမ်းၼႆႉၼႆ ၶဝ်ၵေႃႈတေဢမ်ႇပေႃးၶႂ်ႈပိုင်ႈဢိင်ၶႄႇယဝ်ႉ။ ၵမ်းၼႆႉ ၶႄႇဢမ်ႇသူင်ႇပၼ်ၶဝ်ၵေႃႈ ၶဝ်တေဢမ်ႇပေႃးၶႂ်ႈမီးလွင်ႈယၢပ်ႇၽိုတ်ႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ် တူဝ်ႇၼႄႇထရမ်ႉမႃးပွၵ်ႈၼႆႉၼႆၵေႃႈ တၢင်းမိူင်းထႆးၶဝ်ၵေႃႈ ပိူၼ်ႈၽွမ်ႉၶႃႈၼေႃႈ၊ ၽွမ်ႉတႃႇတေႁဵတ်းၸွမ်းဢမေႇရိၵၢၼ်ႇ၊ ၽွမ်ႉတႃႇတေပိုတ်ႇႁူင်းၸၢၵ်ႈ ႁူင်းၵၢၼ် ႁူင်းငၢၼ်း လႄႈ ၼၼ်ႉၶႃႈၼႃႇ။ ပေႃးဝႃႈမိူင်းထႆးၶဝ်လႆႈႁဵတ်းၼႆၵေႃႈ သမ်ႉပဵၼ်ၽွၼ်းလီတွၼ်ႈတႃႇပီႈၼွင်ႉထႆးၶဝ်။ ပီႈၼွင်ႉထႆးၶဝ်ၵေႃႈ သမ်ႉတေမီးၵၢၼ်ႁဵတ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းထႆးၵေႃႈ တေလႆႈႁဵတ်းၵၢၼ်ႁဵတ်းငၢၼ်း တေလႆႈမီးငိုၼ်းၵၼ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ယဝ်ႉၵေႃႈ ပေႃးဝႃႈ ပၢင်ၵုမ်တီႈမိူင်းမလေးသျႃးၼႆႉ လွင်ႈၸိူဝ်းၼႆႉ လွင်ႈလႄႈ သင်သင် ၶဝ်တူၵ်းလူင်းၵၼ်ယဝ်ႉၵေႃႈ တူဝ်ၼႄႇထရမ်ႉၼႆႉၵေႃႈ ဝိၼ်ၵႂႃႇတီႈမိူင်းၵဝ်းလီတႂ်ႈၶႃႈၼေႃႈ၊ မိူင်းၵဝ်းလီတႂ်ႈလႄႈ မိူင်းၵျႃႇပၢၼ်ႇၶႃႈၼေႃႈ၊ ၵႂႃႇတီႈမိူင်းၵျႃႇပၢၼ်ႇ ယဝ်ႉၵေႃႈ မႃးမိူင်းၵဝ်းလီတႂ်ႈၼႆႉ ၵျႃႇပၢၼ်ႇၼႆႉၵေႃႈ ၽွမ်ႉတႃႇတေမိူဝ်းလူင်းတိုၼ်းတီႈၼႂ်းမိူင်းဢမေႇရိၵၢၼ်ႇၶႃႈၼေႃႈ။ ယဝ်ႉၵေႃႈ ၵဝ်းလီတႂ်ႈၶဝ်ၵေႃႈ ၽွမ်ႉတႃႇတေမိူဝ်းလူင်းတိုၼ်းၶႃႈၼေႃႈ။ ႁဵတ်းၼႆႁေၵေႃႈ ဢမေႇရိၵၢၼ်ႇၵေႃႈ တေၸွႆႈထႅမ် လွင်ႈၵွင်ႈၵၢင်ႇလၢၵ်ႈၼၢၵ်ႈၶွင်မိူင်းၵျႃႇပၢၼ်ႇ ႁႂ်ႈၵျႃႇပၢၼ်ႇၼႆႉ မီးဢဵၼ်ႁႅင်းသိုၵ်းယိင်ႈယႂ်ႇမႃးၶိုၼ်းမိူၼ်ၵဝ်ႇၼႆၶႃႈဝႃႈၼႃႇ။ ၵွပ်ႈပိူဝ်ႈသင်ဢႃႇၼႆ မိူဝ်ႈၵူႈပွၵ်ႈၼႆႉ ၵျႃႇပၢၼ်ႇၼႆႉ တင်းဢမေႇရိၵၢၼ်ႇၼႆႉၵေႃႈ ၽိတ်းႁူဝ်ၵၼ်ၶႃႈၼေႃႈ၊ ပဵၼ်ၽူႈၶဵၼ်ၵၼ်ၼင်ႇပၢၼ်ၼိုင်ႈ ၼႂ်းၵမ်ႇၽႃႇၵမ်းလဵဝ်ၶႃႈၼေႃႈ။ ၵဝ်ယိုဝ်းမႂ်း မႂ်းယိုဝ်းၵဝ် ၼႂ်းႁိူဝ်းသၢင်ႇၽေႃးၵေႃႈယိုဝ်းၵၼ်၊ ၼိူဝ်ၵၢင်ႁၢဝ်ၵေႃႈ ဢဝ်ၶိူင်ႈမိၼ်ယိုဝ်းၵၼ်ၶႃႈၼေႃႈ။ ပၢၼ်ၼၼ်ႉၼႆႉ ၵျႃႇပၢၼ်ႇၼႆႉ မိူၵ်ႈၵေႃႈမိူၵ်ႈ ႁၢႆႉၵေႃႈႁၢႆႉၶႃႈၼေႃႈ၊ ဢမ်ႇဝႆႉၽူႈယိင်းၼၢင်းသၢဝ်ၶႃႈ၊ ၺွပ်းၵၼ်ႉၸၼ်လူလၢႆ ႁႅမ်တၢႆမူတ်းၶႃႈ သိုၵ်းၵျႃႇပၢၼ်ႇၼႆႉၶႃႈၼႃႇ။ မၢၼ်ႈၼႆႉ ၶဝ်ၵေႃႈသွၼ်မႃးတီႈၵျႃႇပၢၼ်ႇၶႃႈၼႃႇ၊ သိုၵ်းမၢၼ်ႈၼႆႉ မၼ်းမိူၵ်ႈၼႃႇၶႃႈၼေႃႈ။ သိုၵ်းၵျႃႇပၢၼ်ႇၵူႈပွၵ်ႈၼႆႉၵေႃႈ မိူၵ်ႈမိူၼ်သိုၵ်းမၢၼ်ႈၼႆႉၶႃႈ။ ႁဵတ်းၼႆဢႃႇ။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ ၵျႃႇပၢၼ်ႇၼႆႉ ဢဝ်မၢၵ်ႇၼႆႉ ၵႂႃႇပွႆႇသႂ်ႇမိူင်းဢမေႇရိၵၢၼ်ႇႁေ တၢင်းႁႃႉ။ ဢမေႇရိၵၢၼ်ႇၼႆႉၵေႃႈ ၸႂ်လမ်ၼႃႇၶႃႈၼေႃႈ။ ၶိုၼ်းၵႂႃႇဢဝ်မၢၵ်ႇၼိဝ်းၶလီးယႃးၼႆႉ မႃးပေႉပၼ်မိူင်းႁီႇရူဝ်ႇသျီးမႃးၼႆႉ ၵွႆၵႂႃႇမူတ်းၶႃႈၼေႃႈ။ ဝၼ်းထီႉ 3 လိူၼ်သိင်ႁႃၶူမ်းၶႃႈၼေႃႈ။ လိူၼ်ထူၼ်ႈ 8 လိူၼ်ဢေႃးၵူတ်ႉၼႆႉၶႃႈၼေႃႈ။ ဝၼ်းထီႉ 3 ၼႆႉ 1945 ၶႃႈၼေႃႈ။ ဢမေႇရိၵၢၼ်ႇၵႂႃႇဢဝ်မၢၵ်ႇၼိဝ်းၶလီးယႃး မႃးပေႉပၼ်မိူင်းၵျႃႇပၢၼ်ႇၼႆႉ လႅဝ်ၽႅဝ်ၶႃႈၼေႃႈ။ ၵူၼ်းၼႆႉတၢႆၵႂႃႇပဵၼ် 200,000 ၼႆၶႃႈဝႃႈၼႃႇ။ ထႅင်ႈဝၼ်းထီႉ 6 မႃးၼႆႉ တႃႇပၼ်မိူင်းၼႃႇၼႃႇသၵီႇ ၵွႆလႅဝ်ၽႅဝ်ၶႃႈၼေႃႈ။ သွင်လုၵ်ႈၼႆႉ ၵျႃႇပၢၼ်ႇၼႆႉ ယွမ်းၵၢၼ်ႉႁေ ထွႆသိုၵ်းမိူဝ်းမူတ်းၶႃႈၼေႃႈ။ ဢၼ်မႃးမီးယူႇမိူင်းမၢၼ်ႈ မိူင်းတႆး မိူင်းၵဝ်းလီၶဝ်ၸိူဝ်းၼႆႉ ၼႂ်းမိူင်းၶႄႇၸိူဝ်းၼႆႉ ၵျႃႇပၢၼ်ႇၼႆႉ လႆႈထွၼ်သိုၵ်းမိူဝ်းၵႂႃႇပႅတ်ႈမူတ်း ယွၼ်ႉပိူဝ်ႈဝႃႈ မၢၵ်ႇၼိဝ်းၶလီးယႃးၼႆႉၶႃႈၼေႃႈ။ ၵူၼ်းမိူင်းၵျႃႇပၢၼ်ႇၼႆႉ မၢၵ်ႇသွင်လုၵ်ႈၼႆႉ ၵွႆၵႂႃႇ 200,000 ပၢႆၼႆၶႃႈဝႃႈ ဢၼ်တၢႆတင်းထီး ဢၼ်ဝႃႈၼႃႇ ဢၼ်တၢႆၵမ်းလဵဝ်ၼႆၶႃႈၼႃႇ။ ဢၼ်ၶႃႁၵ်းၶႃႁၢၼ် ပဵၼ်ယေႃးၵႃႇ ၵူႈၸိူဝ်ႉၵူႈမဵဝ်းႁေၼႆႉ ပဵၼ် 2 လၢၼ်ႉပၢႆၶႃႈဝႃႈၼႆၼႃႇ။ ၵမ်းလိုၼ်းသုတ်းမႃးၵေႃႈ ၵွႆတၢႆၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ တင်ႈတႄႇၼၼ်ႉမႃးၼႆႉ ဢဝ်ငြိမ်းချမ်းရေးၵၼ်ၼႆႉ ဢမ်ႇတိုၵ်းၵၼ် ဢမ်ႇယိုဝ်းၵၼ်ယဝ်ႉၼႆႉ ဢၼ်တီႈမီးမၢၵ်ႇၼိဝ်းၶလီးယႃး တၢင်းပိူၼ်ႈၼႆႉ ပဵၼ်ဢမေႇရိၵၢၼ်ႇၶႃႈၼေႃႈ။ ၵမ်းလိုၼ်းသုတ်းမႃး ၵူၼ်းဢၼ်မေႃႁဵတ်းၼိဝ်းၶလီးယႃးၼႆႉၵေႃႈ သမ်ႉလၵ်ႉပၢႆႈမႃး ယဝ်ႉၵေႃႈ မႃးယူႇၸွမ်းသူဝ်ႇဝီႇယႅတ်ႉၶႃႈၼေႃႈ။ သမ်ႉမႃးသွၼ်ပၼ်သူဝ်ႇဝီႇယႅတ်ႉထႅင်ႈၼႆႉ သူဝ်ႇဝီႇယႅတ်ႉၶဝ်ၵေႃႈ မေႃၵႂႃႇၶႃႈၼေႃႈ။ ၵမ်းၼႆႉ ဢွၼ်ၵၼ်ပိုၼ်ၽႄႈပိုၼ်ၽႄႈၵႂႃႇၼႆႉ မေႃၵၼ်ၵႂႃႇလၢႆလၢႆမိူင်းၶႃႈၼေႃႈ။ မိူဝ်ႈလဵဝ်ၵေႃႈ တေမီးယူႇၵဝ်ႈမိူင်းၶႃႈၼေႃႈ မၢၵ်ႇၼိဝ်းၶလီးယႃးၼႆႉၶႃႈၼေႃႈ။ တေမီးမိူင်းရတ်ႉသျႃးၼႆႉ မၢႆၼိုင်ႈၶႃႈၼေႃႈ၊ ဢမေႇရိၵၢၼ်ႇၼႆႉ မၢႆသွင်၊ ၶႄႇမၢႆသၢမ်ၶႃႈၼေႃႈ။ ၾရင်ႇသဵတ်ႈၼႆႉ တေပဵၼ်မၢႆသီႇ၊ ဢင်းၵိတ်ႉၼႆႉ ပဵၼ်မၢႆႁႃႈၶႃႈၼေႃႈ၊ ဢိၼ်းတီးယႃးၼႆႉ မၢႆႁူၵ်း၊ ယဝ်ႉၵေႃႈ ပႃႇၵိသတၢၼ်ႇၼႆႉ မၢႆၸဵတ်း၊ ယဝ်ႉၵေႃႈ ဢၼ်ပဵၼ်တီႈ ဢိတ်ႇသရေးၼႆႉ တေပဵၼ်မၢႆပႅတ်ႇၶႃႈၼေႃႈ။ ယဝ်ႉၵေႃႈ ၵဝ်းလီၼိူဝ်ၼႆႉ ပဵၼ်မၢႆၵဝ်ႈၼႆ။ ၼႂ်းၵမ်ႇၽႃႇၼႆႉ ဢၼ်မီးၼိဝ်းၶလီးယႃးၼႆႉ မီးယူႇၵဝ်ႈမိူင်းၵူၺ်းၶႃႈဝႃႈၼႃႇ။ မီးယူႇၵဝ်ႈမိူင်းၵူၺ်းၶႃႈ။ ဢမေႇရိၵၢၼ်ႇတင်းရတ်ႉသျႃးၼႆႉ မီးယူႇ 5,000 ပၢႆၶႃႈ၊ 5,100 ပၢႆၶႃႈ ဢမေႇရိၵၢၼ်ႇၼႆႉၶႃႈၼႃႇ။ ရတ်ႉသျႃးၼႆႉ မီး 5,400 ပၢႆၶႃႈၼေႃႈ။ ယႃႇပေဝႃႈ ယိုဝ်းတင်း 5000 လုၵ်ႈၶႃႈၼႃႈ။ ၶၼၢတ်ႇၼိုင်ႈလုၵ်ႈသွင်လုၵ်ႈဢိူဝ်ႈ မိူင်းၼႆႉ ၵွႆၵႂႃႇပဵၼ်မိူင်းမိူင်းၶႃႈၼႃႈ။ ဝႃႈႁႆႈၵၼ် 5000 လုၵ်ႈၼႆ ၼိူဝ်ၵမ်ႇၽႃႇၼႆႉ မၼ်းဢမ်ႇလိူဝ်ႁင်းၶႃႈၼေႃႈ။ ၵမ်းၼႆႉ ပူႇတိၼ်ႇၼႆႉၵေႃႈမႃး မိူဝ်ႈပူၼ်ႉမႃး 6-7 ဝၼ်းၼႆႉ ပူႇတိၼ်ႇၼႆႉၵေႃႈ မႃးၸၢမ်းၼိဝ်းၶလီးယႃး ဢၼ်လဵၵ်ႉလဵၵ်ႉၼႆၶႃႈဝႃႈၼႃႈ။ မၼ်းဝႃႈ မၼ်းၵျႃႉၶႅၼ်ႇၼႃႇယဝ်ႉ ၼႂ်းၵမ်ႇၽႃႇၼၼ်ႉ။ ၵမ်းၼႆႉ ၽိူဝ်ႇဝႃႈ ဢမေႇရိၵႃႇၼႆႉ ၵႂႃႇဝိၼ်ၵႂႃႇတီႈမိူင်းၵဝ်းလီတႂ်ႈၶႃႈၼေႃႈ။ ဝိၼ်ၵႂႃႇမိူင်းၵဝ်းလီတႂ်ႈၼႆႉ ၵွၼ်ႇတေႁူပ်ႉထူပ်း သီၸိၼ်ႈၽိင် မွၵ်ႈ 2 ၸူဝ်ႈမူင်းၼႆႉ ဢမေႇရိၵၢၼ်ႇၵေႃႈဝႃႈ မိူင်းမႁႃႇဢမ်းၼၢတ်ႈၶဝ် ၶဝ်ၵေႃႈၸၢမ်းၼိဝ်းၶလီးယႃးၵၼ် ႁဝ်းၵေႃႈလူဝ်ႇလႆႈၸၢမ်းၼိဝ်းၶလီးယႃးၵၼ်ယဝ်ႉ ၼႆၶႃႈဝႃႈၼႃႈ။ ႁႂ်ႈသိုၵ်းၶဝ်ၼႆႉ တဵမ်ၽွမ်ႉတႃႇတေၽိုၵ်းၽွၼ်ႉၵၢၼ်သိုၵ်း လွင်ႈယိုဝ်းၼိဝ်းၶလီးယႃး ၼႆၶႃႈဝႃႈ။ ဢမေႇရိၵၢၼ်ႇၶဝ်ၼႆႉ ဢမ်ႇယိုဝ်းၼိဝ်းၶလီးယႃးမႃး ၶၢဝ်းတၢင်း 33 ပီယဝ်ႉၶႃႈဝႃႈ ပီႈၼွင်ႉၶဝ်ၶႃႈၼေႃႈ။ ၸဵမ်မိူဝ်ႈ 1992 ၼႆႉ ပဵၼ်ပီၵမ်းလိုၼ်းသုတ်းၶႃႈဝႃႈၼႃႈ။ ၶဝ်ယိုဝ်းၼိဝ်းၶလီးယႃး ၶဝ်ထူတ်ႉသွပ်ႇ ဢၼ်ၵႂၢမ်းထႆးပိူၼ်ႈဝႃႈၶႃႈၼေႃႈ ယိုဝ်းၸၢမ်းတူၺ်းၼၼ်ႉၶႃႈၼေႃႈ။ ဝၢႆးမႃးၵေႃႈဝႃႈ ၼိဝ်းၶလီးယႃးၼႆႉ မၼ်းလီၵူဝ်ၼႃႇၼႆ ယႃႇပေယိုဝ်းၵၼ်ယဝ်ႉ။ ဢၼ်ၸၢင်ႈမီးၼမ်ၼမ်ၸိူဝ်းၼႆႉၵေႃႈ ႁႂ်ႈလူတ်းလူင်းၵၼ် ယႃႇပေႁဵတ်းဢွၵ်ႇတိၵ်းတိၵ်းယဝ်ႉၼႆ ႁႄႉႁၢမ်ႈပိူၼ်ႈၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ဢမေႇရိၵႃႇၼႆႉ ၼိဝ်းၶလီးယႃးႁူဝ်လူပ်ႉမၼ်း မီးပဵၼ်မိုၼ်ႇပၢႆၶႃႈဝႃႈၼႃႈ။ ၶဝ်ယႃႉပႅတ်ႈ ယႃႉပႅတ်ႈ ယႃႉပႅတ်ႈၼႆႉ ၵိုတ်းဢဝ် 5000 ပၢႆၵူၺ်းဝႃႈ။ တႄႇမိူဝ်ႈလဵဝ်ၼႆႉၼႆႉ ၶဝ်တေၶိုၼ်းႁဵတ်းၶိုၼ်းဢဝ်ၶႃႈၼႃႈ။ ၵဝ်ဢမ်ႇထွမ်ႇမႂ်း မႂ်းဢမ်ႇထွမ်ႇၵဝ်ၼၼ်ႉၶႃႈၼႃႈၼေႃႈ။ မိူၼ်ၸိူင်ႉၼင်ႇ ပူႇတိၼ်ႇၼႆႉ မၼ်းဢမ်ႇထွမ်ႇၽႂ်ၶႃႈၼေႃႈ။ ဢမေႇရိၵၢၼ်ႇ ပိၵ်ႉပႅတ်ႈပၢႆးမၢၵ်ႈမီး မၼ်းၵေႃႈတိုၵ်ႉႁႃယိုဝ်းယူႇၶရဵၼ်းယူႇၶႃႈၼေႃႈ၊ ႁဵတ်းသူင်ၶရၢမ်းတေႃႇယူႇၶရဵၼ်း။ ယဝ်ႉၵေႃႈ ဢမေႇရိၵၢၼ်ႇၶဝ် ယူးရူပ်ႉၶဝ် သူင်ႇၶီႇပၼႃးဝုတ်ႉပၼ်ယူႇၶရဵၼ်း ယိုဝ်းၶဝ်ႈမႃးၼႂ်းမိူင်းမၼ်းၵေႃႈ မၼ်းပႆႇၵိုတ်း ပႆႇတိုၵ်း ယိုတ်း တိုၵ်ႉႁႃသိုပ်ႇယူႇၶရဵၼ်း ယိုဝ်းယူႇၶရဵၼ်းယူႇတီႈၶႃႈၼေႃႈ။ ယဝ်ႉၵေႃႈ မၼ်းပဵၼ်မိူင်းမႁႃႇဢမ်းၼၢတ်ႈၶႃႈၼႃႈ။ ယူႇၶရဵၼ်းၼႆႉ သင်ၸိူဝ်ႉဝႃႈ ဢမ်ႇမီးဢမေႇရိၵၢၼ်ႇၶဝ် ယူးရူပ်ႉၶဝ်ၸွႆႈ မၼ်းၵေႃႈ မၼ်းလိူဝ်သင်ဢဝ်ၵဝ်ႇၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၸွမ်ၸိုင်ႈဢမေႇရိၵႃႇၼႆႉ ႁွင်ႉဢုပ်ႇပူႇတိၼ်ႇၼႆႉ လၢႆပွၵ်ႈလၢႆၽဝ်ႇယဝ်ႉ။ ပူႇတိၼ်ႇဝႃႈ ဢလူဝ်း ၵျႃႉၼႃႇ ၶႅမ်ႉၼႃႇ ၸွမ်ၸိုင်ႈဢမေႇရိၵၢၼ်ႇၼႆႉ ၵေႃႉၼႆႉၼႆႉ ႁဝ်းမိုတ်ႈၵိုဝ်းၸမ်ၸႂ်ၵၼ်ၼေႃႈၼႆ။ ၵူၺ်းၼႃႇ သူပ်းမၼ်းလၢတ်ႈမဵဝ်း ၸႂ်မၼ်းဢမ်ႇႁဵတ်းမဵဝ်းၼၼ်ႉၶႃႈၼႃႇ။ တူဝ်ႇၼႄႇထရမ်ႉၼႆႉ ႁဝ်းပဵၼ်တႆးၵေႃႉလီၵၼ်ၼေႃႈၼႆ ႁမ်ႉပၢႆမႄးယွင်ႈ တူဝ်ႇၼႄႇထရမ်ႉၼႆႉ တူဝ်ႇၼႄႇထရမ်ႉၵေႃႈၸႂ်ႉ မၼ်းလူတ်းပၢင်တိုၵ်း မၼ်းၵေႃႈဢမ်ႇလူတ်းဢမ်ႇယွမ်းၶႃႈၼေႃႈ၊ မၼ်းၵေႃႈၶႂ်ႈလႆႈၵႃႈၼၼ်ႉၵႃႈၼႆႉယူႇတိၵ်းတိၵ်းၶႃႈၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉၵေႃႈဝႃႈ ပေႃးၼၼ်တႄႉ လူဝ်ႇသင်ႇသွၼ်မၼ်းယဝ်ႉၼႆၶႃႈၼေႃႈ။ ပေႃးဝႃႈမၼ်းယိုဝ်းမၢၵ်ႇၼိဝ်းၶလီးယႃးၵေႃႈ ႁဝ်းၵေႃႈလူဝ်ႇၽိုၵ်းၽွၼ်ႉယိုဝ်းၼိဝ်းၶလီးယႃးၼႆ မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈတူၵ်းၸႂ်ၵၼ် ၵူႈဝၢၼ်ႈၵူႈမိူင်းၶႃႈၼေႃႈ လွင်ႈၼိဝ်းၶလီးယႃးၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မိူင်းမႁႃႇဢမ်းၼၢတ်ႈၼႆႉၵေႃႈ လၢတ်ႈလွင်ႈၼိဝ်းၶလီးယႃးၶိုၼ်ႈမႃးၶႃႈၼေႃႈ။ ပေႃးဝႃႈၼိဝ်းၶလီးယႃးပွႆႇမႃး ပေႃးၼႆၸိုင် ၶႄႈဢၢႆလူမ်းမၼ်းၼႆႉ မႃးၸွမ်းမွၵ်ႇၵုမ်ႁႅဝ် မႃးၶဝ်ႈၶူႈလင်ႁဝ်းၼႆၵေႃႈ ပဵၼ်ယေႃးၵႃႇ တပ်းၵႆပွတ်ႇၵႆၵႂႃႇၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃးၵေႃႈ တၢႆၼၼ်ႉၶႃႈၼႃႇ။ ပဵၼ်ႁူဝ်ၸႂ်ၵပ်ႉႁေ ပဵၼ်ယၢင်ႇႁေၵေႃႈ တၢႆၵႂႃႇၶႃႈၼေႃႈ။ ၼႆႉ ပိူၼ်ႈၵူဝ်ၵၼ်ၶႃႈ မိူဝ်ႈလဵဝ်ၼႆႉၶႃႈၼႃႇ ၵူဝ် ရတ်ႉသျႃးလႄႈ ဢမေႇရိၵၢၼ်ႇၶဝ် ဢဝ်ၼိဝ်းၶလီးယႃးယိုဝ်းသႂ်ႇၵၼ်ၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၵေႃႈ တေႁဵတ်းပၼ်ႁိူဝ်းလမ်ၼမ်ႉၶႃႈၼေႃႈ၊ တေၸွႆႈမိူင်းၵဝ်းလီတႂ်ႈ ႁဵတ်းႁိူဝ်းလမ်ၼမ်ႉၼိဝ်းၶလီးယႃးၼႆၶႃႈၼေႃႈ၊ တွၼ်ႈတႃႇတေႁႄႉၵင်ႈမိူင်းၶဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵဝ်းလီၼိူဝ်လႄႈ ၵဝ်းလီတႂ်ႈၼႆႉ မၼ်း လႅၼ်လိၼ်ႁဝ်းတိတ်းၸပ်းၵၼ်ၼႆၶႃႈၼေႃႈ။ ၵဝ်းလီၼိူဝ်ၼႆႉၵေႃႈ ၸၢင်ႈၶႆႈမႃးႁုပ်ႈသိမ်းဢဝ်မိူင်းၵဝ်းလီတႂ်ႈ ၶႂ်ႈႁႂ်ႈမၼ်းပဵၼ်ပိုၵ်းၽႅၼ်ဢၼ်လဵဝ်ၵၼ်ၼႆၶႃႈဝႃႈၼႃႇ။ ၵဝ်းလီတႂ်ႈၵေႃႈ ၶႂ်ႈႁႂ်ႈၵဝ်းလီၼိူဝ်ၼႆႉမႃးႁူမ်ႈၶဝ်ၶႃႈၼေႃႈ၊ ၵဝ်းလီၼိူဝ်ၵေႃႈ ၶႂ်ႈႁႂ်ႈၵဝ်းလီတႂ်ႈၼႆႉမႃးႁူမ်ႈၶဝ်။ တႄႇဝႃႈသွင်မိူင်းၼႆႉ ဢၼ်ပေႃႇရႃႇၸီႇၶဝ်မၼ်းဢမ်ႇမိူၼ်ၵၼ်။ ပေႃႇရႃႇၸီႇၵဝ်းလီၼိူဝ်ၼႆႉ ဢဝ်ဝႃႇတၶွမ်ႇမိဝ်ႇၼိတ်ႉ ဢုပ်ႉပိူင်ႇမိူင်းၶႃႈၼေႃႈ။ ၵဝ်းလီတႂ်ႈၼႆႉ ဢဝ်တီႇမူဝ်ႇၶရေႇသီႇ ဝႃႇတတီႇမူဝ်ႇၶရေႇသီႇ ဢုပ်ႉပိူင်ႇမိူင်းၼႆ ၶႃႈဢမ်ႇမႅၼ်ႈၵၼ် ၶႃသွင်ၵေႃႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ၽၢႆႇလင်ၶႃၼႆႉႁမ်ႉ ၵဝ်းလီၼိူဝ်ၼႆႉ တေမီးရတ်ႉသျႃးယူႇၽၢႆႇလင်ၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ပဵၼ်သူဝ်ႇဝီႇယႅတ်ႉ၊ သူဝ်ႇဝီႇယႅတ်ႉၼႆႉ ၵူၼ်ႇပင်းလုလႅဝ်ၵႂႃႇ မိူဝ်ႈ 1989 ၶႃႈၼေႃႈ။ ၵမ်းၼႆႉ ၽၢႆႇလင်ၵဝ်းလီတႂ်ႈၼႆႉ သမ်ႉမီးဢမေႇရိၵၢၼ်ႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ သမ်ႉပဵၼ်မိူင်းတီႇမူဝ်ႇၶရေႇသီႇၼႆ မၼ်းမီးမိူင်းမႁႃႇဢမ်းၼၢတ်ႈသွင်မိူင်းၼႆႉ ယူႇဝႆႉၽၢႆႇလင်ၶႃႁေ ၸၼ်ၸိူၵ်ႈၶႃ ၸၼ်သၢႆလင်ၶႃဝႆႉၼၼ်ႉၶႃႈၼေႃႈ။ ပေႃးဝႃႈၵဝ်းလီၼိူဝ်မႃးႁူမ်ႈၵဝ်းလီတႂ်ႈၵေႃႈ တေမႃးယဵၼ်းပဵၼ်တီႇမူဝ်ႇၶရေႇသီႇ ၵႂႃႇၸွမ်းၵၼ်ၼၼ်ႉၶႃႈၼႃႇ။ ပေႃးၵဝ်းလီတႂ်ႈ ၵႂႃႇႁူမ်ႈၵဝ်းလီၼိူဝ်ၵေႃႈ တေယဵၼ်းပဵၼ်ၶွမ်ႇမိဝ်ႇၼိတ်ႉ ၵႂႃႇၸွမ်းၵၼ်ၼၼ်ႉၶႃႈၼေႃႈ။ တၢင်ႇၵူၼ်းၵေႃႈ တၢင်ႇဢမ်ႇယွမ်းၵၼ်ၶႃႈ။ မၼ်းမိူၼ်ၸိူင်ႉၼင်ႇ ၶူဝ်းလၢႆးလႄႈ ၶူဝ်းၶဵဝ် ဢမ်ႇယွမ်းၵၼ်ၼၼ်ႉၶႃႈၼႃႇ။ မိူၼ်ၼၼ်ၶႃႈ။ ၵမ်းၼႆႉ ၶူဝ်းလၢႆးၼႆႉၵေႃႈ ဢဝ်ပိူင်ဝႃႇတ တီႇမူဝ်ႇၶရေႇသီႇၶႃႈၼေႃႈ ၸႂ်ႉတိုဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၶဝ်ၵေႃႈ ၵွပ်ႈပိူဝ်ႈဝႃႈ ၶဝ်ၵႂႃႇႁဵတ်းၶွမ်ႇမိဝ်ႇၼိတ်ႉၸွမ်းဝႃႉၶႃႈၼေႃႈ။ မိူဝ်ႈ 1989 ၼႆႉ ၸႂ်ႉပိူင်ဝႃႇတ ၶွမ်ႇမိဝ်ႇၼိတ်ႉၼၼ်ႉၶႃႈ ၶၢမ်ႈၶဝ်ႈၵၼ်လႆႈၶႃႈ။ မိူၼ်ၵဝ်းလီတႂ်ႈလႄႈ ၵဝ်းလီၼိူဝ်ၶႃႈၼေႃႈ။ ၵူၺ်းၵႃႈ ၵဝ်းလီတႂ်ႈ ၵဝ်းလီၼိူဝ်တႄႉ ပိူၼ်ႈမီးမိူင်းႁင်းၽႂ်မၼ်းၶႃႈၼေႃႈ။ မိူင်းပိူၼ်ႈၵေႃႈ ၵႂၢင်ႈယႂ်ႇတႄႉတႄႉ။ တႄႇဝႃႈ မိူင်းတႆးႁဝ်းၶႃႈၼႆႉ သမ်ႉယႂ်ႇပဵင်းပိူၼ်ႈၶႃႈၼႃႇ။ ႁၢမ်ႈၶိုၼ်းမႃး တႅပ်းၵၢင်မၼ်းႁေၵေႃႈဝႃႈ ႁဝ်းၼႆႉပဵၼ်ၵိူင်းတီႇမူဝ်ႇၶရေႇသီႇ ႁဝ်းၼႆႉပဵၼ်ၵိူင်းၶွမ်ႇမိဝ်ႇၼိတ်ႉ ႁဵတ်းၼႆၵေႃႈ သုၵ်ႉသၵ်ႉဢဝ်ၼၼ်ႉၶႃႈၼေႃႈ။ သုၵ်ႉသၵ်ႉဢွၼ်ၵဝ်း သိုၵ်းၵေႃႈ သမ်ႉၸႂ်ႈဝႃႈ မီးသိုၵ်းတႆးႁဝ်းမဵဝ်းလဵဝ်ဝႆႉၶႃႈလူးၼႃႇ။ ၼႂ်းမိူင်းတႆးႁဝ်းၼႆႉ မီးသိုၵ်းပလွင်ဝႃႈ ပဢူဝ်းဝႃႈ ထၼုဝႃႈၶႃႈၼေႃႈ၊ သိုၵ်းၵူဝ်းၵၢင်ႉဝႃႈ သိုၵ်းဝႃႉဝႃႈၶႃႈၼေႃႈ။ ဢၼ်ၵျႃႉလိူဝ်ပိူၼ်ႈၼႆႉ ဝႃႉၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ပေႃးမၢၼ်ႈယဝ်ႉၵေႃႈ မႃးဝႃႉၶႃႈၼေႃႈ၊ ပေႃးဝႃႉၵေႃႈ တေမႃးၸုမ်းလႂ်ၶႃႈ ၼႂ်းမိူင်းတႆးၼႆႉ ယိပ်းၵွင်ႈၵၢင်ႇၼႆႉ ၶူဝ်းလၢႆးၼႆႉ ၶူဝ်းၶဵဝ် ဢမ်ႇၼၼ်ၵေႃႈ KNU ၶဝ်ၼေႃႈ။ ပေႃးမၢၼ်ႈၼႆႉ ပဵၼ်မၢႆၼိုင်ႈၶႃႈ၊ မၢၼ်ႈၼႆႉၵေႃႈ တေမႃးမၢႆသွင်ၵေႃႈ ပဵၼ်ဝႃႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝႃႉၼႆႉ မႃးပုတ်ႈဢဝ်တီႈယူႇၶုၼ်သႃႇၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ပေႃးမၢၼ်ႈယဝ်ႉ ၶုၼ်သႃႇၶႃႈၼႃႇ၊ ဝႃႉၶုၼ်သႃႇ ဝၢင်းၶိူင်ႈပၼ်မႃးၼႆၵေႃႈ ဝႃႉၶိုၼ်းမႃးဢဝ်တီႈယူႇၶုၼ်သႃႇ။ ၸွမ်းၼင်ႇၶုၼ်သႃႇႁဵတ်းတင်းမူတ်းတင်းသဵင်ႈၼႆႉ ဝႃႉၶိုၼ်းမႃးပုတ်ႈဢဝ်တင်းမူတ်းတင်းသဵင်ႈၶႃႈ။ ၶုၼ်သႃႇၼႆႉ ႁဵတ်းယႃႈၽိၼ်ႇယႃႈမႃႉ ႁေးရူဝ်းဢိၼ်းၶႃႈၼေႃႈ။ ၵမ်းၼႆႉ ဝႃႉၵေႃႈ သမ်ႉၶိုၼ်းမႃးပုတ်ႈဢဝ် ႁဵတ်းမိူၼ်ၸိူင်ႉၼင်ႇၶုၼ်သႃႇႁဵတ်းၵေႃႈ ႁဵတ်းယႃႈမႃႉ ႁဵတ်းယႃႈၽိၼ်ႇ ႁေးရူဝ်းဢိၼ်း ၸိူင်ႉၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ဝႃႉၵေႃႈ မီးၽႂ်ၵႂႃႇၵဝ်းမၼ်း ၵႂႃႇယႃႉမၼ်းၼႆလႄႈ မၼ်းၵေႃႈ ထၢင်ႇႁၢင်ႈပူၵ်းပွင် ပိုၼ်ႉတီႈမၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင်။ ငိုၼ်းမၼ်းၵေႃႈ မီးၼမ်တႄႉတႄႉ။ ၵူၺ်းၵႃႈ ၶႄႇၶဝ်ယိုတ်းၵႂႃႇပႅတ်ႈၼမ်ၼႃႇၶႃႈၼေႃႈ၊ 1400 လၢၼ်ႉဝၢတ်ႇ ငိုၼ်းထႆးၼႆႉၶႃႈၼေႃႈ။ ဢမ်ႇၸႂ်ႈငၢႆႈငၢႆႈၵေႃႈၶႃႈ။ သင်ၸိူဝ်ႉဝႃႈ ၶႄႇဢမ်ႇယိုတ်းပႅတ်ႈပေႃးၼႆၸိုင် မၼ်းတေသိုပ်ႇၸွႆႈၸုမ်းယိပ်းၵွင်ႈၵၢင်ႇ မိူၼ်ၸိူင်ႉၼင်ႇ ဝၢၼ်ႈႁႆးၶဝ် ပလွင်ၶဝ် ၵူဝ်းၵၢင်ႉၶဝ် ယိုဝ်းမၢၼ်ႈတိၵ်းတိၵ်းၶႃႈၼေႃႈ။ မၢၼ်ႈၼႆႉၵေႃႈ ဢမ်ႇၶႂ်ႈၶၢမ်ႇလႆႈ ၵႂႃႇလၢတ်ႈတီႈၶႄႇၼၼ်ႉၶႃႈၼႃႇ။ ၶႄႇၵေႃႈ ၶိုၼ်းယိုတ်းဢဝ်ငိုၼ်းဝႃႉၶႃႈၼေႃႈ။ ၵမ်းၼႆႉ ဢွၼ်ႇဢႄလူင်းမႃးၶႃႈၼေႃႈ။ ၵမ်းၼႆႉ မၢၼ်ႈၵေႃႈ သိမ်းတပ်ႉပလွင်ၶဝ် ပဵၼ်တပ်ႉဝႃႈ မိူဝ်ႈလဵဝ်ၼႆႉ ပလွင်ၶဝ် သုမ်းပၼ်မိူင်းၵုတ်ႈ မိူင်းမိတ်ႈထႅင်ႈၶႃႈၼေႃႈ။ မၢၼ်ႈၼႆႉ ၸႂ်ႉၶဝ်ထွႆဢွၵ်ႇမိူင်းၵုတ်ႈၼႆၵေႃႈ မိူဝ်ႈလဵဝ်ၼႆႉ ဝႃႈပလွင်ၼႆႉ ၵႃႈလႆႈထွႆဢဝ်ၶႃႈ။ မိူဝ်ႈလဵဝ်ၼႆႉ ၶဝ်ဢုပ်ႇၵၼ်ဢဝ်ၶႃႈဝႃႈ ပလွင်လႄႈတင်းဝႃႉၶႃႈၼေႃႈ။ ဢမ်ႇၸႂ်ႈ ပလွင်လႄႈတင်းမၢၼ်ႈ ၵိုတ်းတိုၵ်းၵၼ်ဢဝ်ၼႆႉ တိုၵ်းၵေႃႈ မၼ်းတေႁိုဝ်ပေႉမၢၼ်ႈၶႃႈလႃႇၼႃႇ။ ၶႄႇပၼ်မၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်း ၼမ်ႉမၼ်းႁိူဝ်းမိၼ်မႃးတိၵ်းၶႃႈၼႃႇ။ မၢၼ်ႈၵေႃႈ ၸွမ်းဢဝ်ႁိူဝ်းမိၼ်မၢင်ႉဢဝ်တိၵ်းတိၵ်းဢဝ်ၶႃႈၼႃႇ။ မၼ်းၶၢမ်ႇလႄႈ ၵျွင်းၵၢၼ်ႇပလွင်ၶဝ် ၵွႆမူတ်းဢႃႈ ပီႈၼွင်ႉပလွင်ၶဝ်။ ဢီးလူပလွင်ၶဝ်တႄႉတႄႉၶႃႈၼေႃႈ။ ၵူၺ်းၵႃႈ ပလွင်ၶဝ်ၼႆႉ ၼမ်ႉၸႂ်ၵႅပ်ႈၶႃႈၼေႃႈ။ ဢၼ်ပဵၼ်ၵူၼ်းသိုၵ်းၶဝ်ၶႃႈ ၸႂ်ၵႅပ်ႈၼႆႉၶႃႈၼႃႇ။ တႃႇၽူင်းၵျေႃႇၶဝ်ၼႆႉ ၸႂ်ၵႅပ်ႈၼႃႇ။ ပေႉၵိၼ်တႆးႁဝ်းၶႃႈၼေႃႈ။ တဵၵ်းတဵင်လူလၢႆႁႅမ်တၢႆ ပေႉၵိၼ်တႆးႁဝ်း။ ပေႃးယိုဝ်းမၢၼ်ႈပေႉမႃးဢိတ်းၵေႃႈဝႃႈ မိူင်းပလွင်ႁဝ်း ပလွင်ပီႇၼႄႇၼႆႉ ပၢႆႉလိၵ်ႈတႆးၵေႃႈ ယႃႉပႅတ်ႈၶႃႈၼေႃႈ။ ဢမ်ႇဝႃႈလိၵ်ႈတႆးလိၵ်ႈမၢၼ်ႈ မၢၼ်ႈတၢပ်ႇပၼ်ႁဝ်းႁဵတ်းၼႆၵေႃႈ ၶႃႈၵေႃႈၸူမ်းမူတ်းဢေႃႈၵေႃႈၼႃႇ။ ၵူၺ်းၵႃႈ ၸူမ်းဢၼ်တီႈဝႃႈ ပလွင်ၵၢၼ်ႉမၢၼ်ႈၶႃႈၼေႃႈ၊ သိုၵ်း TNLA ၵၢၼ်ႉမၢၼ်ႈ ၶႃႈဢမ်ႇဝႃႈပလွင်ၵူႈၵေႃႉၵေႃႈ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းၶဝ် တုၵ်ႉၶၶၢၼ်ၸႂ်ၸိူဝ်းၼႆႉၵေႃႈ ႁဝ်းၶႃႈၵေႃႈ ဢီးလူၶဝ်ၵူၺ်းၵေႃႈ ပီႈၼွင်ႉတဢၢင်းၶဝ်ၶႃႈၼေႃႈ။ မၼ်းၵေႃႈဢမ်ႇၸႂ်ႈဝႃႈႁၢႆႉတင်းမူတ်းၵေႃႈ ဢၼ်ပဵၼ်သိုၵ်းပလွင်ၼႆႉၶႃႈၵႂႃႇ ၶႃႈမၢႆထိုင်ဝႃႈတႄႉ TNLA ၼႆႉ မၼ်းႁၢႆႉၼႃႇၶႃႈၼႃႇ။ ၽိတ်းပိူၼ်ႈဢွင်ႇၵႂႃႇၵူႈမူႇၵူႈၸုမ်းၶႃႈၼေႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ မၼ်းၵေႃႈပေႉၵိၼ်ၼႃႇ။ မၼ်းတူၵ်းသုမ်းၵႂႃႇႁဵတ်းၼႆ ၶႃႈၵေႃႈၸူမ်းၵႂႃႇၶႃႈ။ ၶႃႈပေႃးၶႂ်ႈႁႆႇၵွင်ႁႆႇမွင်း ၶဝ်ႈတင်း 7 ဝၼ်း 7 ၶိုၼ်းၵွၼ်ႇၶႃႈၼႃႇ။ ပီႈၼွင်ႉပလွင်ႁဝ်း ၸၢင်ႈပဵၼ်ၵူၼ်းမိူင်း ယႃႇၽိတ်းၸႂ်ၶႃႈၼႃႇ။ ၶႃႈဢမ်ႇဝႃႈပႃးသူၸဝ်ႈ ၶႃႈဝႃႈတႃႇၽူင်းၵျေႃႇၵေႃႈ ဢိင်ၵဝ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းမိူၵ်ႈဢႃႈၶႃႈၼေႃႈ။ ဢေႃႈ မၼ်းပဵၼ်ၸိူင်ႉၼႆၶႃႈ။ ႁဝ်းတင်းပလွင်ၶဝ် ဝႃႉၶဝ် ပဢူဝ်းၶဝ်ၼႆႉ ႁဝ်းယူႇၼႂ်းၽႅၼ်ႇလိၼ်လဵဝ်ၵၼ်လူးၼႃႇ။ ႁဝ်းဢမ်ႇထုၵ်ႇလီလႆႈမႃးႁဵတ်းၶဵၼ်ၵၼ်ၶႃႈလူး။ ႁဝ်းလူဝ်ႇလႆႈယူႇၸွမ်းၵၼ် ၵတ်းၵတ်းယဵၼ်ယဵၼ်ၼႃႇ။ ပေႃးသူၶႂ်ႈလႆႈမိူင်းၼႆၵေႃႈ သူၵေႃႈမႃးႁူမ်ႈတႆးႁဝ်းႁေ ယိုဝ်းဢဝ်တီႈမၢၼ်ႈၼၼ်ႉၼႃႇၼႃႇ။ သူၵႂႃႇယိုဝ်းဢဝ်ၵူၺ်း ႁူမၼ်းတေႁိုဝ်ၵႂႃႇလႆႈ။ ဝႃႉၶဝ် တႆးၶဝ် ပလွင်ၶဝ် ပဢူဝ်းၶဝ် ပေႃးၶႂ်ႈလႆႈမိူင်းၼႆၵေႃႈ လူဝ်ႇလႆႈမႃးႁူမ်ႈၵၼ်ပဵၼ်တပ်ႉသိုၵ်းဢၼ်လဵဝ် ယဝ်ႉယိုဝ်းၼႃႇ။ ပေႃးသူယူႇၽႂ်ယူႇမၼ်း ၶႂ်ႈလႆႈမိူင်းၽႂ်မိူင်းမၼ်း ဢူဝ်ႈ တႄႉမၼ်းႁိုဝ်လႆႈၼႃႇ။ တႆးႁဝ်းၵေႃႈ သမ်ႉၶိုၼ်းၵႂႃႇႁူမ်ႈမၢၼ်ႈၼႆႉ တူပ်းပၼ်သူၵဝ်ဢေႃႈ။ တႆးႁဝ်းၵေႃႈ မၼ်းမီးၺၢၼ်ႇၵႂႃႇလူးၼႃႇ။ မိူၼ်ၸိူင်ႉၼင်ႇ ၶူဝ်းၶဵဝ်ၼႆႉ မီးၺၢၼ်ႇလူး။ မိူဝ်ႈၵူႈပွၵ်ႈၼႆႉ သူၵႂႃႇလႅၼ်ၶူဝ်းၶဵဝ်ၼႃႇ ယိုဝ်းလႃႈ မိူင်းတႆးပွတ်းႁွင်ႇၼႆႉ ပေႃးႁႃးယိုဝ်းဢဝ်ၵေႃႈ ပေႃးႁႃးလႆႈ ႁႃးမႅင်ႇၵၼ်ယူႇၼႆ။ ၽိူဝ်ႇဝႃႈလႆႈမႃး ၸမ်ႉမႅင်ႇၶူဝ်းၶဵဝ်ယူႇဢဝ်ၼႃႇၼႃႇ။ ၽိူဝ်ႇဝႃႈလႆႈမႃး သူၸမ်ႉမႅင်ႇၶူဝ်းၶဵဝ်ယူႇ သူပၢႆႈလိုပ်ႈၶူဝ်းၶဵဝ်ၵႃးပေႃႇတႅတ်ႈ လိုပ်ႈၶိုၼ်ႈႁေႃၶိုၼ်ႈၵႃး မိူၼ်မူမိူၼ်မႃၼႃႇၼႃႇ။ ၵမ်းၼႆႉ ၶူဝ်းၶဵဝ်ၼႆႉ မၼ်းၸလမ်ၼႃႇၼႃႇ။ ၶူဝ်းၶဵဝ်ၼႆႉ ၸလမ်ၼႃႇၼႆ ၵမ်းၼႆႉ ၶူဝ်းၶဵဝ်ၵေႃႈ မႃးတင်ႈၵဵတ်ႉတင်ႈလၢၼ်ႇႁေ ပေႃးပလွင်တေၽၢၼ်ႇမႃးၵေႃႈ ဢမ်ႇပၼ်ၽၢၼ်ႇၼႃႇ။ ၵမ်းၼႆႉ ၼႂ်းၼႃႈတီႈႁဝ်း သူယႃႇပေၵႂႃႇၼႆၼႃႇၼႃႇ။ ၵွပ်ႈပိူဝ်ႈဝႃႈ ပလွင်ဢွၼ်ႁဵတ်းဢဵင်ၵႂႃႇလူးၼႃႇ။ မိူၼ်ၸိူင်ႉၼင်ႇ ၶၢင်ၶဝ် ၵူဝ်းၵၢင်ႉၶဝ် တေၵႂႃႇၼႂ်းၼႃႈတီႈၶဝ် ၶဝ်ဢမ်ႇပၼ်ၵႂႃႇလူးၼႃႇ။ ၽိတ်းၵၼ် ဢီးယွၵ်ႇဢီးတမ်ၸိူဝ်းၼႆႉ ၶူဝ်းၶဵဝ်ၶဝ်တေၵႂႃႇ မၼ်းဢမ်ႇပၼ်ၵႂႃႇ။ ၵမ်းၼႆႉ ၶူဝ်းၶဵဝ်ၵေႃႈ မႃးတင်ႈလၢၼ်ႇႁေ ပေႃးသိုၵ်းပလွင်တေၵႂႃႇ ဢမ်ႇပၼ်ၵႂႃႇ၊ ပေႃးသိုၵ်းမၢၼ်ႈၵႂႃႇတႄႉ သမ်ႉပၼ်ၵႂႃႇၼႆ ၶူဝ်းၶဵဝ်ၼႆႉၵေႃႈၼႃႇ။ ၵႂႃႇ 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 သူတေၵႂႃႇယိုဝ်းပလွင်ၼႆ ၵႂႃႇ။ ပေႃးသူဢမ်ႇႁၼ်တီႈ ႁဝ်းတေၵႂႃႇၸွမ်းသူင်ႇၼႆ ပႆဢဝ်လူတ်ႉဢဝ်ၵႃး ၵႂႃႇၸွမ်းသူင်ႇၵၼ်ထႅင်ႈ။ သိုၵ်းတႆးႁဝ်း မၼ်းၸႂ်ငိူဝ်ႈၵေႃႈ မၼ်းၵေႃႈလၵ်းၼေႃႈၼႃႇ။ ၵွပ်ႈပိူဝ်ႈဝႃႈ ပလွင်ၼႆႉ မၼ်းလၵ်းလူၺ်ႈသိုၵ်းတႆးႁဝ်းၼႆ ထၢင်ႇဝႃႈမၼ်းလၵ်းတိၵ်းၼႃႇ။ တႆးႁဝ်းၵေႃႈ ႁၢမ်ႈလၵ်းၼေႃႈ။ ၶူဝ်းၶဵဝ်ၼႆႉၵေႃႈ ပေႃးဝႃႈသိုၵ်းပလွင်မႃး မၼ်းၵေႃႈႁႄႉဝႆႉ ဢမ်ႇပၼ်ၵႂႃႇ။ ပေႃးမၢၼ်ႈမႃးတႄႉ ၵႂႃႇ ၵႂႃႇ ၵႂႃႇၼႆ ၸွႆႈ ၵႂႃႇထႅမ်ၵၼ်ႁေၼႆ။ ၵၢတ်ႇၵႃႈတင်းမီးမၢၼ်ႈၼႃႇၼႆ ပေႃးမီးမၢၼ်ႈၼႆ ၵဝ်သုမ်းမူတ်းဢႃႈ မိူင်းတႆးပွတ်းႁွင်ႇၼႆၼႆ ၶူဝ်းၶဵဝ်တင်းတေၶႂ်ႈဝႃႈၼႆ ၼႂ်းၸႂ်ၼႃႇၼေႃႈ။ ၵူၺ်းၵႃႈ မၼ်းပဵၼ်ၼႆယူႇၵေႃႈ မၼ်းၵေႃႈ ၵတ်းယဵၼ်ပဵၼ်တီႈပဵၼ်ၵမ်း ႁႂ်ႈမၼ်းၵတ်းယဵၼ်တႄႉတႄႉတႄႉ မၼ်းၵတ်းယဵၼ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆၼႆႉ ၵူၺ်းၵႃႈ မၼ်းတေသၢၵ်ႈသႃႇလိူဝ်သေ ပလွင်ၶဝ်ဢုပ်ႉပိူင်ႇဢဝ်ၼၼ်ႉၼႃႇၼေႃႈ။ ၶႃႈဝႃႈတႄႉ မၼ်းၵေႃႈတေသၢၵ်ႈသႃႇလိူဝ်ပလွင်ဢုပ်ႉပိူင်ႇယူႇ။ ပေႃးၼႂ်းပိုၼ်ႉတီႈဝႃႉတႄႉ မၼ်းၵေႃႈတေၵတ်းယဵၼ်တႄႉဢေႃႈၶႃႈၼႃႇ။ မိူၼ်ၸိူင်ႉၼင်ႇ တၢင်းပၢင်သၢင်းၸိူဝ်းၼႆႉတႄႉ ၶႃႈတူၺ်းတႄႉၶႃႈၼႃႇ တၢင်းမိူင်းလႃးၶဝ် ပၢင်သၢင်းၶဝ်ၸိူဝ်းၼႆႉတႄႉ ၵွပ်ႈပိူဝ်ႈဝႃႈ မၼ်းမီးမၢၼ်ႈၶဝ်ၵႂႃႇသုၵ်ႉသၵ်ႉဢဝ်ၶႃႈလူး၊ မၼ်းမီးဝႃႉ ဢုပ်ႉပိူင်ႇမဵဝ်းလဵဝ်ဝႆႉၼႃႇ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼႆႉတႄႉၵေႃႈ ၼမ်ၼႃႇလူး၊ မၢၼ်ႈဝႃႈ ၶူဝ်းၶဵဝ်ဝႃႈ ပလွင်ဝႃႈ ၶၢင်ဝႃႈ ၵူၼ်းမိူင်းၼႆႉ သႂ်ႇပၼ်ၶွၼ်ႇၶဝ်ၼႆႉ ဢမ်ႇတၼ်းၼိုင်သႂ်ႇဢႃႈၼႃႇ။ ပေႃးမီးၸုမ်းလဵဝ် မိူၼ်ၸိူင်ႉၼင်ႇ တၢင်းမိူင်းဝႃႉ ပၢင်သၢင်းၵေႃႈ ႁမ်ႉထၢႆႇလီမဵဝ်းၵေႃႈၶႃႈၼေႃႈ ၶႃႈဝူၼ်ႉတူၺ်း။ ၵူၼ်းမိူင်းတေဢမ်ႇလႆႈသႂ်ႇယွႆႈယွႆႈယႅမ်ႉယႅမ်ႉၵၼ်ၼေႃႈ။ ပေႃးဝႃႉဢုပ်ႉၼႆၵေႃႈ သႂ်ႇပၼ်ဝႃႉၵေႃႈယဝ်ႉၼၼ်ႉၼႃႇ။ ပေႃးပဵၼ်တႆးႁဝ်းတႄႉၵေႃႈ မၼ်းၵေႃႈၶႂ်ႈသႂ်ႇတီႈသိုၵ်းတႆးႁဝ်းၸုမ်းလဵဝ်ၼၼ်ႉၶႃႈယဝ်ႉ။ ၵူၺ်းၵႃႈ သိုၵ်းတႆးႁဝ်း ဢမ်ႇမေႃၽွမ်ႉၵၼ်လူးၼေႃႈ၊ သမ်ႉဢမ်ႇမေႃပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇၼႃႇ။ ပေႃးႁဝ်းဢမ်ႇၽွမ်ႉၵၼ်ၼႆၵေႃႈ ပိူၼ်ႈၵေႃႈမႃးပဝ်ႇႁူႁဝ်း ႁႂ်ႈႁဝ်းၽိတ်းၵၼ် တၢပ်ႇၵၼ် မၢင်ၵၼ်ႁေ ႁဝ်းတေႃႇႁဝ်းၵေႃႈ ၶႃႈလၢင်ႉ ၸိူဝ်ႉၶိူဝ်းၽဝ်ႇၽၼ်းၵၼ်ၶိုၼ်းႁေၼႆ ပိူၼ်ႈတႄႉ ၵႂႃႇၶျွင်းႁူးၽႃယူႇၼႂ်းလုၵ်ႈၼႂ်းၶႃးၼႆႉ တူပ်းမိုဝ်းပၼ်ႁႃႉၼၼ်ႉၼႃႇၼႃႇ ႁဝ်းၽိတ်းၵၼ်ႁူဝ်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ၵေႃႈလိုၵ်ႉၵေႃႈ ၶႃႈၵေႃႈတေယွၼ်းလိုဝ်ႈႁိူဝ်ႉၵွၼ်ႇၶႃႈၼေႃႈ။ ပေႃးဝႃႈမီးၶၢဝ်းယၢမ်းၶႃႈၼေႃႈ ၵွႆႈမႃးၺႃးပီႈၼွင်ႉၶဝ်ထႅင်ႈ ယႃႇပေလိုမ်းပၼ်ႁႅင်းၶႃႈၼေႃႈ။ ၵူတ်းတဵၵ်းလၢႆႉ တဵၵ်းသျႄး လႄႈ တဵၵ်းသပ်ႉသၶရၢႆႉ ပၼ်တၢင်းၶွင်ယူႇထုပ်ႉၶွင်ၶႃႈ ၸၢႆးၶမ်းလႃႇသေၵမ်းၼႆၶႃႈ။ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈၼေႃႈ။ ႁႂ်ႈပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း ယူႇလီမီးငိုၼ်းၶႃႈၼေႃႈ။ ႁၢင်ႈလီၵိုၵ်းပိုၼ်းၶႃႈၼေႃႈ။ ႁႂ်ႈၼွၼ်းလပ်းၽၼ်လီသေၵမ်းၶႃႈ။ မႂ်ႇသုင်ၶႃႈ။